ဝၼ်းမိူဝ်ႈၼႆႉ ၼင်ႇႁိုဝ် ပီႈၼွင်ႉၽူႈထွမ်ႇငိၼ်းသဵင်တြႃးႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈႁေႃၵူႈႁိူၼ်း ၵူႈပွၵ်ႉၵူႈဝၢၼ်ႈၵူႈမိူင်း ပေႃးတေလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃ ၵႂႃႇမိူဝ်းၼႃႈၽႂ်မၼ်းၼၼ်ႉ ၼႆလႄႈ ႁဝ်းၸဝ်ႈဝႆႉတၢင်းၸႂ်လီမဵတ်ႉတႃႇ ၸေႇတၼႃႇယႂ်ႇႁႅင်း ႁၵ်ႉပႅင်းတီႈၼိူဝ် ၽီသၢင်သတ်းၵူၼ်း တင်းသဵင်ႈသေယဝ်ႉ တေႁေႃးလွတ်ႈပၼ် ပိုၼ်းၵႅပ်ႈပလိၵ်ႈလူင် 11 သုၵ်ႈလႄႈ ၼမ်ႉတွၼ်းၽွၼ်းလီမၼ်း ၼႆၼၼ်ႉယဝ်ႉ။ ဢွၼ်တၢင်း ႁဝ်းၸဝ်ႈယွၼ်းသပ်းလႅင်းၼႄ လွင်ႈပလိၵ်ႈလူင် ပလိၵ်ႈတပႃႇလိၸဝ်ႈ ဢၼ်ဝႃႈၼၼ်ႉၵွၼ်ႇ။ ပလိၵ်ႈတပလိၵ်ႈ ဢၼ်ဝႃႈၼႆႉ ၵႂၢမ်းတႆးႁဝ်းပွင်ႇဝႃႈ ဢၼ်ႁႄႉဢၼ်ၵင်ႈ ၼႆယဝ်ႉ။ ၵွပ်ႈပိူဝ်ႈမၼ်းၸၢင်ႈၵႅတ်ႇၶႄႁႄႉၵင်ႈပၼ် ၽေးၶဵၼ်ၵူႈပိူင်ပိူင် ဢၼ်မီးၼႂ်းတူဝ်ၼွၵ်ႈတူဝ် ၼႂ်းႁိူၼ်းၼွၵ်ႈႁိူၼ်း ၼႂ်းဝၢၼ်ႈၼွၵ်ႈဝၢၼ်ႈ ၼႂ်းမိူင်းၼွၵ်ႈမိူင်း တေၵႂႃႇၸိူဝ်းၼၼ်ႉလႄႈ ၸင်ႇႁွင်ႉဝႃႈ ပလိၵ်ႈတပလိၵ်ႈ ၼႆယဝ်ႉ။ ၵူၺ်းၵႃႈ ၵူၼ်းၸိူဝ်းဢၼ်လႆႈႁဵတ်းၽိတ်းမႅၼ်ႈဝႆႉ ၵၢမ်ႇၼၵ်းလူင်ႁႃႈပိူင် မိူၼ်ၼင်ႇ ၼိုင်ႈ လႆႈဢဝ်တၢႆမႄႈ၊ သွင် လႆႈဢဝ်တၢႆပေႃႈ၊ သၢမ် လႆႈဢဝ်တၢႆၸဝ်ႈရႁၢၼ်းတႃႇ၊ သီႇ လႆႈယႃႉသင်ႇၶႃႇ ပႃးၼိုင်ႈလႄႈပႃးၼိုင်ႈ ၵျွင်းၼိုင်ႈလႄႈၵျွင်းၼိုင်ႈ တႅၵ်ႇယၢႆႈၵၼ်၊ ႁႃႈ လႆႈဢဝ်လိူတ်ႈၽြႃးပဵၼ်ၸဝ်ႈဢွၵ်ႇ ၸိူဝ်းၼၼ်ႉလႄႈသင်။ ၵူၼ်းၸိူဝ်းဢၼ်မီးတၢင်းယုမ်ႇယမ်ပိူင်ၽိတ်း ၼိယတမိတ်ႉသႃႇတိတ်ႉထိ ဢမ်ႇယုမ်ႇယမ်ၽြႃး တြႃး သင်ႇၶႃႇ ရတၼႃႇမျၢတ်ႈသၢမ်ၸဝ်ႈ ၸိူဝ်းၼၼ်ႉလႄႈသင်။ ၵူၼ်းၸိူဝ်းဢၼ်ဢမ်ႇယုမ်ႇယမ် ၼမ်ႉၵတ်ႉၶႅၼ်ႇၽွၼ်းလီပရိတ်ႈ ၸိူဝ်းၼၼ်ႉလႄႈသင်။ ၼင်ႇၵႃႈဝႃႈမႃး ၵူၼ်းၸိူဝ်းၼႆႉ ၵွပ်ႈပိူဝ်ႈဢၵုသူဝ်ႇၵၢမ်ႇၶဝ် ႁႅင်းယႂ်ႇၼႃႇၵေႃႈပိူင်ၼိုင်ႈ၊ ၵွပ်ႈပိူဝ်ႈၶဝ်ဢမ်ႇယုမ်ႇယမ် ၼမ်ႉၵတ်ႉၶႅၼ်ႇၽွၼ်းလီပရိတ်ႈၼၼ်ႉၵေႃႈပိူင်ၼိုင်ႈ ၼႆလႄႈ ၽွၼ်းလီပရိတ်ႈၸဝ်ႈၼႆႉၵေႃႈ ဢမ်ႇၸွမ်းၵႅတ်ႇၶႄႁႄႉၵင်ႈပၼ် ၽေးၶဵၼ်ၶဝ်လႆႈၼင်ႇၵဝ်ႇ ဝႃႈၼႆယဝ်ႉ။ ၵွပ်ႈၼႆ ၼင်ႇႁိုဝ်ၼမ်ႉၵတ်ႉၶႅၼ်ႇၽွၼ်းလီပရိတ်ႈၸဝ်ႈ ပေႃးတေၸွမ်းၵႅတ်ႇၶႄႁႄႉၵင်ႈပၼ်ၽေးၶဵၼ် ႁႂ်ႈပေႃးလႆႈယူႇၸိုၼ်ႈၵတ်းယဵၼ်သိူဝ်းသႃႇ ၵႃႈပဵၼ်ၶူဝ်းၶွင်ရတၼႃႇ ႁႂ်ႈပေႃးလႆတဝ်ႈ ႁႂ်ႈပေႃးလႆႈမီးၶဝ်ႈၶမ်းငိုၼ်း လိူင်ႈၵိုၼ်းၼမ်တဵမ်ထူၼ်ႈၼၼ်ႉ ၶႅၼ်းတေႃႈ ပီႈၼွင်ႉၽူႈထွမ်ႇငိၼ်းသဵင်တြႃးႁဝ်းၶဝ် ၵူႈၵေႃႉၵူႈၵူၼ်း ဝႆႉၸႂ်ယုမ်ႇယမ်ၼပ်ႉထိုဝ် ၼမ်ႉၵတ်ႉၶႅၼ်ႇၽွၼ်းလီပရိတ်ႈၼႆႉ ယႂ်ႇယႂ်ႇၼမ်ၼမ်သေၵမ်းၼႆ ၸင်ႇလႆႈတိုၵ်းသူၼ်းမွၵ်ႇလၢတ်ႈထိုင်မႃးၼင်ႇၼႆယဝ်ႉ။ သုၵ်ႈမၢႆ 1 ပိုၼ်းၵႅပ်ႈပလိၵ်ႈလူင်မင်ႇၵလႃႇသုၵ်ႈ။ ပလိၵ်ႈလူင်မင်ႇၵလႃႇသုၵ်ႈၼႆႉ မိူဝ်ႈၽြႃးပဵၼ်ၸဝ်ႈႁဝ်း တိုၵ်ႉယူႇသဝ်းယူႇတီႈၼႂ်းမိူင်းသႃႇဝတ်ႉထိ ၵျွင်းၸေႇတဝုၼ်ႇ ယၢမ်းၼၼ်ႉၼၼ်ႉ ၵႃႈပဵၼ်ၽီသၢင်သတ်းၵူၼ်းၶဝ်တင်းသဵင်ႈ ဢွၼ်ၵၼ်ဝူၼ်ႉၶႂ်ႈႁႃ မင်ႇၵလႃႇတြႃးလွင်ႈလီ ဢၼ်ဝႃႈၼႆႉ ပဵၼ်ဢၼ်လႂ်ၼေႃႈ ဝႃႈၼႆ ဢွၼ်ၵၼ်ဝူၼ်ႉၶႂ်ႈသွၵ်ႈႁႃၼႆႉ ႁိုင်ယူႇၶၢဝ်းတၢင်းမၼ်း 12 ပီလုမ်းလုမ်း ဢမ်ႇႁူႉႁၼ်လႆႈ ဝႃႈၼႆယဝ်ႉ။ မိူဝ်ႈယၢမ်းၼင်ႇၼၼ်ၼၼ်ႉ ၸင်ႇမီးၶုၼ်ၽီၸဝ်ႈၼိုင်ႈ ၸိုဝ်ႈမၼ်းဢမ်ႇထၢင်ႇၸႅင်ႈလီ မႃးဝႆႈထၢမ်တမ်ႈတီႈၽြႃးပဵၼ်ၸဝ်ႈႁဝ်း ႁႂ်ႈႁေႃးပၼ်တြႃးမင်ႇၵလႃႇလွင်ႈလီၼႆလႄႈ ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇႁေႃးပၼ်မင်ႇၵလႃႇတြႃးလွင်ႈလီ ၵႃႈတီႈၽီသၢင်သတ်းၵူၼ်းၶဝ်တင်းသဵင်ႈၸိူဝ်းၼၼ်ႉယဝ်ႉ။ ၼမ်ႉတွၼ်းၽွၼ်းလီမၼ်း မင်ႇၵလႃႇသုၵ်ႈၼႆႉ ပေႃးႁဝ်းၵႆႉႁေႃးၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ်ၸိုင် ႁႄႉၵင်ႈလႆႈ ၵႃႈပဵၼ်ၽေးသတ်း ၽေးၵူၼ်း ၽေးၽီ ဢမ်ႇလီတႄႇၵႂႃႇ ဢမင်ႇၵလႃႇတင်းမူတ်းတင်းသဵင်ႈၸိူဝ်းၼၼ်ႉသေ ၵႃႈပဵၼ်လွင်ႈလီလွင်ႈမျၢတ်ႈ မင်ႇၵလႃႇၵူႈသၢမ်သႅၼ်ပိူင်ၸိူဝ်းၼၼ်ႉ တၵ်းတေၸဵဝ်းၶိုၼ်ႈယႂ်ႇမႂ်ႇသုင် တီႈသေဢွၼ်တၼ်းသေၵဝ်ႇမႃး ဢေႇၵၼ်ႇ ဢမၢၼ်ႇဢမ်ႇႁၢင်ႉ ဝႃႈၼင်ႇၼႆယဝ်ႉ။ ပလိၵ်ႈလူင်ပႃႇလိၸဝ်ႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ သမန္တာ ၸက္ကဝါလေသု အတရာႁ်ၵသ်ႉသန္တု တေႇဝတႃႇ။ သဒ်ဓမ္မံ မုနိရာၸသ်ႉသ သုဏန္တု သဂ္ဂမေႃးၵတံ။ ဓမ္မဿဝနကာလေႃး အယံ ဘဒန္တာ။ ဓမ္မဿဝနကာလေႃး အယံ ဘဒန္တာ။ ဓမ္မဿဝနကာလေႃး အယံ ဘဒန္တာ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ယေ ၸန္ဒာ သန္တာ စိတ်တာ တိသရဏ သရဏာ ဢတ္တ လေႃးကန္တရေဝ ပုမ္မာ ပုမ္မာ ၸ တေဝာ ၵုဏၵႃႇၼ ၵႁၼ ပျဝါတ သဗ္ဗကာလံ။ Ete āyantu devā varakanakamaye, merurāje vasanto santo santosahetuṃ, munivaravacanaṃ sotumaggaṃsamagā. Sabbesu cakkavāḷesu yakkhā devā ca brahmano, yaṃ amhehi kataṃ puññaṃ sabbasampattisiddhikaṃ, sabbe taṃ anumoditvā samaggā sāsane ratā, pamādarahitā hontu ārakkhāsu visesato. Sāsanassa ca lokassa vuḍḍhī bhavatu sabbadā, sāsanampi ca lokañca devā rakkhantu sabbadā. Saddhiṃ hontu sukhī sabbe parivārehi attano, anīghā sumanā hontu saha sabbehi ñātibhi. Rājato vā corato vā, manussato vā amanussato vā, aggito vā udakato vā, pisācato vā khāṇukato vā, kaṇṭakato vā nakkhattato vā, janapadarogato vā sakammato vā, asandiṭṭhito vā sappurisato vā, caṇḍa-hatthi-assa-miga-goṇa-kukkura-ahi-vicchika-maṇisappa-dīpi-accha-taraccha-sūkara-mahiṃsa-yakkharakkhasādīhi, nānābhayato vā nānārogato vā nānāupaddavato vā ārakkhaṃ gaṇhantu. မင်္ဂလသုတ်ႈ။ Yammaṅgalaṃ dvādasahi cintayiṃsu ca devakā, sotthānaṃ nādhigacchanti aṭṭhatiṃsañca maṅgalaṃ. Desitaṃ devadevena sabbapāpavināsanaṃ, sabbarogahitatthāya maṅgalaṃ taṃ bhaṇāma he. Evaṃ me sutaṃ. Ekaṃ samayaṃ bhagavā sāvatthiyaṃ viharati jetavane anāthapiṇḍikassa ārāme. Atha kho aññatarā devatā abhikkantāya rattiyā abhikkantavaṇṇā kevalakappaṃ jetavanaṃ obhāsetvā, yena bhagavā tenupasaṅkami, upasaṅkamitvā bhagavantaṃ abhivādetvā ekamantaṃ aṭṭhāsi. Ekamantaṃ ṭhitā kho sā devatā bhagavantaṃ gāthāya ajjhabhāsi. Bahū devā manussā ca maṅgalāni acintayuṃ, ākaṅkhamānā sotthānaṃ brūhi maṅgalamuttamaṃ. Asevanā ca bālānaṃ paṇḍitānañca sevanā, pūjā ca pūjanīyānaṃ etammaṅgalamuttamaṃ. Paṭirūpadesavāso ca pubbe ca katapuññatā, attasammāpaṇidhi ca etammaṅgalamuttamaṃ. Bāhusaccañca sippañca vinayo ca susikkhito, subhāsitā ca yā vācā etammaṅgalamuttamaṃ. Mātāpituupaṭṭhānaṃ puttadārassa saṅgaho, anākulā ca kammantā etammaṅgalamuttamaṃ. Dānañca dhammacariyā ca ñātakānañca saṅgaho, anavajjāni kammāni etammaṅgalamuttamaṃ. Āratī viratī pāpā majjapānā ca saṃyamo, appamādo ca dhammesu etammaṅgalamuttamaṃ. Gāravo ca nivāto ca santuṭṭhī ca kataññutā, kālena dhammassavanaṃ etammaṅgalamuttamaṃ. Khantī ca sovacassatā samaṇānañca dassanaṃ, kālena dhammasākacchā etammaṅgalamuttamaṃ. Tapo ca brahmacariyañca ariyasaccāna dassanaṃ, nibbānasacchikiriyā ca etammaṅgalamuttamaṃ. Phuṭṭhassa lokadhammehi cittaṃ yassa na kampati, asokaṃ virajaṃ khemaṃ etammaṅgalamuttamaṃ. Etādisāni katvāna sabbatthamaparājitā, sabbattha sotthiṃ gacchanti taṃ tesaṃ maṅgalamuttamaṃ. မင်္ဂလသုတ်ႈ နိဋ္ဌိတံ။ သာဓု သာဓု သာဓု။ သုတ်ႈမၢႆ 2 ပိုၼ်းၵႅပ်ႈပလိၵ်ႈလူင်ရတၼသုတ်ႈလႄႈ ၼမ်ႉတွၼ်းၽွၼ်းလီမၼ်း။ ပလိၵ်ႈလူင်ရတၼသုတ်ႈၼႆႉ မိူဝ်ႈယၢမ်းၽြႃးပဵၼ်ၸဝ်ႈႁဝ်း ယူႇသဝ်းၼႂ်းမိူင်းရႃႇၸၵျူဝ်ႇ ၵျွင်းဝေႇလုဝုၼ်ႇၼၼ်ႉ ၼႂ်းမိူင်းလူင်ဝေႇသႃႇလီႇၼၼ်ႉ ၶၢဝ်းၽူၼ်ၵေႃႈ ၵွပ်ႈပိူဝ်ႈၽူၼ်ဢမ်ႇတူၵ်းဢမ်ႇမႃးလႄႈ ၵူၼ်းမိူင်းၶူင်းၵၢင်ၶဝ် လႆႈဢိုပ်းယၢၵ်ႇၵပ်းတၢင်းပဵၼ် ထူပ်းၺႃးၽေးၶဵၼ်ၵူႈပိူင်ပိူင်သေ လႆႈတုၵ်ႉၶၶၢၼ်ၸႂ် လႆႈလူႉယႂ်ႇတၢႆၼမ်တႄႉတႄႉ ဝႃႈၼႆယဝ်ႉ။ မိူဝ်ႈယၢမ်းၼင်ႇၼၼ်ၼၼ်ႉ ၶုၼ်လိတ်ႉသဝီႇၶဝ် ၸင်ႇၸႂ်ႉၸဝ်ႈၸၢႆးမႁႃႇလိလႄႈ တင်းလုၵ်ႈၸၢႆးပုင်ႇၼႃး ပလေႃးႁိတ်ႈ ဢွၼ်ႁူဝ်လုမ်းလၢင်းလုၵ်ႈၼွင်ႉတင်းၼမ်သေ မိူဝ်းပၢင်းၽြႃးပဵၼ်ၸဝ်ႈယဝ်ႉ။ ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇဢွၼ်ဢဝ်သင်ႇၶႃႇရႁၢၼ်း 500 ၸဝ်ႈသေ ယုၵ်ႉတူဝ်ယေႃးၶိင်းႁွတ်ႈမႃး တီႈၼႂ်းမိူင်းဝေႇသႃႇလီႇၼၼ်ႉယဝ်ႉ။ ၶမ်ႈၶိုၼ်းၼၼ်ႉ ၽြႃးပဵၼ်ၸဝ်ႈႁဝ်း ၸင်ႇၸႂ်ႉၸဝ်ႈဢႃႇၼၼ်ႇတႃႇ ႁေႃးလွတ်ႈပၼ်ရတၼသုတ်ႈၼၼ်ႉ တင်းၶိုၼ်းယဝ်ႉ။ ထိုင်ၵၢင်ၼႂ်မႃး ၽြႃးပဵၼ်ၸဝ်ႈႁဝ်း ၸင်ႇသိုပ်ႇႁေႃးရတၼသုတ်ႈၼၼ်ႉထႅင်ႈသေ ၽီသၢင်သတ်းၵူၼ်းၶဝ် ဢွၼ်ၵၼ်မႃးထွမ်ႇငိၼ်း တြႃးရတၼသုတ်ႈၼၼ်ႉ ၼမ်တႄႉၼမ်ဝႃႈၼႆယဝ်ႉ။ ထိုင်ၵၢင်ၼႂ်မိူင်းလႅင်းမႃး တြႃးပရိၵ်ႈလူင်ရတၼသုတ်ႈၵေႃႈ သုတ်းလီယဝ်ႉလီငၢမ်း။ ယၢမ်းၼၼ်ႉ ၽူၼ်လူင်တူၵ်းလူင်း ႁႃယႂ်ႇႁႃလူင်သေ လူၵ်ႈၼွင်းထိပ်ႇထူဝ်း လွင်ႈပႅတ်ႈ ဢၢႆတူႇဢၢႆၼဝ်ႈ ယုၵ်းယၵ်းၸိူဝ်းၼၼ်ႉသေ ပဵၼ်ဢၼ်မူတ်းသႂ်ၸိုၼ်ႈပၢင်ႇ ၶႅမ်ႉလႅပ်ႈလီဝႆႉတင်းဝဵင်း ဝႃႈၼႆယဝ်ႉ။ ၽေးယေႃးၵႃႇတၢင်းပဵၼ် ၵူႈသၢမ်သႅၼ်းပိူင်ၸိူဝ်းၼၼ်ႉၼႆၵေႃႈ ႁၢႆလၢႆၵႂႃႇၸွမ်းၽူၼ်လူင်ၼၼ်ႉ တင်းသဵင်ႈသေ ၵူၼ်းဝၢၼ်ႈၵူၼ်းမိူင်းၶဝ်ၵေႃႈ ဢွၼ်ၵၼ်ၸူမ်းသိူဝ်း ၵတ်းယဵၼ်လူတ်းၽေးၶဵၼ်ၵႂႃႇ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ဝႃႈၼင်ႇၼႆယဝ်ႉ။ ၵွပ်ႈၼႆလႄႈ ရတၼသုတ်ႈၼႆႉ ၼမ်ႉတွၼ်းၽွၼ်းလီမၼ်း ပေႃးႁဝ်းၵႆႉႁေႃးၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ်ၸိုင် တၵ်းတေႁႄႉၵင်ႈလႆႈ ၽေးဢိုပ်းယၢၵ်ႈ ၽေးၼၢၵ်ႈႁႅမ်တၼ် ၽေးဢၼ်ယေႃးၵႃႇ တေၵႂႃႇၵူႈယိူင်ႈ ၶိူင်ႈမဵဝ်းဢမ်ႇလီ တၵ်းၼီယၢတ်ႇယၢႆႈ တၵ်းပၢႆႈၵႆၵႂႃႇ ပုၼ်ႈတႃႇသူႁဝ်း လႆႈသဝ်းၵတ်းယဵၼ် ပဵၼ်ၵၢၼ်ၵႃႉငၢႆႈၶၢႆထုၵ်ႇ ၽုၵ်ႇသင်ၵေႃႈ မၢၵ်ႇပူင်းႁူင်းၵွၼ်ႈ လႆႈၵိၼ်လိူင် လႆႈလူႇလိူင် တဵမ်ထူၼ်ႈပဵင်းၸႂ် ဝႃႈၼင်ႇၼႆယဝ်ႉ။ ပရိၵ်ႈလူင် ရတၼသုတ်ႉတပႃႇလိၸဝ်ႈ။ ပၼိတႃႇၼတေႃး ပတႃႇယ တထႃႇၵတသ်သ ဒသပႃႇရမိယော ဒသဢုပပႃႇရမိယော ဒသပရမတ်ႉတပႃႇရမိယောတိ သမတ်ႉတိင်ႇၸ ပႃႇရမိယော ပၼ်ႇၸမႁႃႇပရိၸ်ႉသၵေ လေႃးၵတၸရိယံ ၺႃႇတတၸရိယံ ပုတ်ႉထတၸရိယၼ်ႇတိ တေႇသေႃး ၸရိယႃႇယော ပၸ်ႉၸိမၽဝေ ၵပဝေႃးၵၼ်ႇတိင်ႇ ၸႃႇတိင်ႇ ဢၽိၼိၵ်ႉၵမၼံ ပတႃႇၼၸရိယံ ပေႃးထိပရင်ႇၵေ မႃႇရဝိၸယံ သပ်ႉပိၺ်ႇၺုတိၺႃႇၼပတိဝေႇတံ ထမ်ႇမၸၵ်ႉၵပဝတ်ႉတၼ ၼဝ လေႃးၵုတ်ႉတရထမ်ႇမေႇတိ သပ်ႉပေႇ ပိမေႇ ပုတ်ႉထၵုၼေႇ ဢဝိၸိတွႃႇ ဝေႇသလိယႃႇတိသု ပၵရၼ်ႇတရေႇသု တိယမရတိင်ႇ ပရိတံ ၵရုၼ်ႇတေႃး ဢယသ်မႃႇ ဢႃႇၼၼ်ႇတထေႇရေႃး ဝိယ ၵရုၺ်ႇၺၸိတ်ႉတံ ဢုပတပ္ပေတွႃႇ ၵေႃးတိသတသႁသ်သေႇသု ၸၵ်ႉၵဝႃႇတေႇသု တေႇဝတႃႇ ယသ်ၸႃႇၼံ ပတိၵ်ႉၶၼၼ်ႇတိ ယၼ်ႇၸ ဝေႇသလိယႃႇပုရေႇ လေႃးၵႃႇမၼုသ်သႃႇ တုပ်ႉၽိၵ်ႉၶသမ်ႇပုတ်ႉထံ တိဝိထမ်ႇၽယံ ၶိပ်ႉပမၼ်ႇတရတႃႇပေႇသေႇ ပရိတံ တံ ပၼႃႇမႁေႇ။ ယႃႇၼိတ ၽူႇတႃႇၼိ သမႃႇၵတႃႇၼိ ၽုမ်ႇမႃႇၼိ ဝႃႇ ယႃႇၼိဝႃႇ ဢၼ်ႇတရိၵ်ႉၶေႇ သပ်ႉပေႇဝ ၽူႇတႃႇ သုမၼႃႇ ၽဝၼ်ႇတု အတေႃးပိ သၵိတ်ႉသ သုၼၼ်ႇတု ၽႃႇသိတံ။ တသ်မႃႇႁိ ၽူႇတႃႇၼိ သမေႇတ သပ်ႉပေႇ မဵတ်ႉတံ ၵရောထ မၼုသ်သိယႃႇ ပၸႃႇယ တိဝသႃႇ ရတ်ႉတေႃးၸ ႁရၼ်ႇတိ ယေႇ ပလိင်ႇ။ တသ်မႃႇႁိ ၼေႇ ရၵ်ႉၶတ ဢပ်ႉပမတ်ႉတႃႇ ယံ ၵိၼ်ႇၸိ ဝိတ်ႉတံ ဢိထဝႃႇ ႁုလံဝႃႇ သၵ်ႉၵေႇသုဝႃႇ ယံ ရတၼံ ပၼီႇတံ ၼ ၼေႃး သမံ ဢတ်ႉတိ တထႃႇၵတေႇၼ ဢိတမ်ႇပိ ပုတ်ႉထေႇ ရတၼံ ပၼီႇတံ ဢေႇတေႇၼ သၸ်ႉၸေႇၼ သုဝတ်ႉထိ ႁေႃးတု။ ၶယံ ဝိရႃႇၵံ ဢမတံ ပၼီႇတံ ယတ်ႉတသၵ်ႉၵႃႇ သၵ်ႉၵျမုၼိ သမႃႇႁိတေႃး ၼ တေႇၼ ထမ်ႇမေႇၼ သမတိ ၵိၼ်ႇၸိ ဢိတမ်ႇပိ ထမ်ႇမေႇ ရတၼံ ပၼီႇတံ ဢေႇတေႇၼ သၸ်ႉၸေႇၼ သုဝတ်ႉထိ ႁေႃးတု။ ယံ ပုတ်ႉထသေႇတေႃး ပရိဝေႃးၼယိ သုၸိင် သမႃႇထိမႃႇၼၼ်ႇတရိၵိၺ်ႇၺမႃႇႁု သမႃႇထိၼႃႇ တေႇၼ သမေႃး ၼ ဝိသတိ ဢိတမ်ႇပိ ထမ်ႇမေႇ ရတၼံ ပၼီႇတံ ဢေႇတေႇၼ သၸ်ႉၸေႇၼ သုဝတ်ႉထိ ႁေႃးတု။ ယေ ပုၵ်ႉၵလႃႇ ဢတ်ႉထသတံ ပသတ်ႉထ ၸတ်ႉတႃႇရိ ဢေႇတႃႇၼိ ယုၵႃႇၼိ ႁေႃၼ်ႇတိ တေ တၵ်ႉၶိၼေႇယႃႇ သုၵတသ်ႉသ သႃႇဝၵႃႇ ဢေႇတေႇသု တိၼႃႇၼိ မႁပ်ႉၽလႃႇၼိ ဢိတမ်ႇပိ သင်ႇၶေႇ ရတၼံ ပၼီႇတံ ဢေႇတေႇၼ သၸ်ႉၸေႇၼ သုဝတ်ႉထိ ႁေႃးတု။ ယေ သုပယုတ်ႉတႃႇ မၼသႃႇ တရေႇၼ ၼိၵႃႇမိၼေႃး ၵေႃးတမသႃႇသၼမ်ႁိ တေ ပဋိပတ်တာ အမတံ ဝိကစျ လဒ္ဓါ မူဒါ နိဗ္ဗုတိံ ဘုဉ္ဇမာၼႃ ဣဒံ မိ သင်ႇၶေ ရတနံ ပဏီတံ ဧတေန သစ္စေန သုဝတ္ထိ ဟောတု။ ယတိရ္ၶီရော ပရဝိသိတော သိယႃ ဇတုဗ္ဗိ ဝတေႁိ အသမ္ပသမ်္ပိယော တထူပမံ သပ္ပုရိသံ ဝဒါမိ ယော အရိယသစ္စာနိ အဝေဿ ပဿတိ ဣဒံ မိ သင်ႇၶေ ရတနံ ပဏီတံ ဧတေန သစ္စေန သုဝတ္ထိ ဟောတု။ ယေ အရိယသစ္စာနိ ဝိဘၢဝယန္တိ ဂမ္ဘီရပညေၼ သုတေသိတာနိ ကဉ္စာပိ တေ ဟောန္တိ ပုဇ္ဇံပမတ်တာ န တေ ဘဝံ အတ္တမမထိယန္တိ ဣဒံ မိ သင်ႇၶေ ရတနံ ပဏီတံ ဧတေန သစ္စေန သုဝတ္ထိ ဟောတု။ သဟႃဝဿ ဒဿနသမ္ပဒါယ တယဿု ဓမ္မာ ဇဟိတာ ဘဝန္တိ သက္ကာယဒိဋ္ဌိ ဝိသိကိစ္ဆိတဉ္ဇ သီလပ္ပတံ ဝါပိ ယဒတ္ထိ ကဉ္စိ စတူဟပႃယေႁိ သာ ဝိပ္ပမုတ္တော သစ္စာဘိဓၢၼႃၼိ အဘဗ္ဗကာတုံ ဣဒံ မိ သင်ႇၶေ ရတနံ ပဏီတံ ဧတေန သစ္စေန သုဝတ္ထိ ဟောတု။ ကဉ္စာပိ သော ကမ္မ ကရောတိ ပႃပကံ ကာယေန ဝႃႇ ၸႃႇ ဥတ စေတသေႃး ဝႃႇ အပႃပသေႃး တဿ ပရိသတ္တာယ အဘဗ္ဗတာ ဒိဋ္ဌပရသဝုတ္တာ ဣဒံ မိ သင်ႇၶေ ရတနံ ပဏီတံ ဧတေန သစ္စေန သုဝတ္ထိ ဟောတု။ ဝဏ္ဏပကုမ္ဗေ ယထႃႇ ပုၸ္စိတကေ ကိမ္မာနမာသေ ပရမသ္မိံ ဂိမ်ႇမေ တထူပမံ ဓမ္မဝရံ အတေသယိ နိဗ္ဗာၼၵႃမိံ ပရမံ ဟိတာယ ဣဒံ မိ ဗုဒ္ဓေ ရတနံ ပဏီတံ ဧတေန သစ္စေန သုဝတ္ထိ ဟောတု။ ဝရေႃး ဝရၺ်ႇညူး ဝရဒေႃး ဝရဟရေႃး အၼုတ္တရေႃး ဓမ္မဝရံ အတေသယိ ဣဒံ မိ ဗုဒ္ဓေ ရတနံ ပဏီတံ ဧတေန သစ္စေန သုဝတ္ထိ ဟောတု။ ခိဏံ ပုရၢၼံ နဝ နတ္ထိ သမ္ဘဝံ ဝိရတစိတ်တႃယတိကေ ဘဝသ္မိံ တေ ခိဏဗီဇာ ဝိရူဠိသန္တာ နိဗ္ဗန္တိ ဓီရႃ ယထာယံ ပတိပေႃး ဣဒံ မိ သင်ႇၶေ ရတနံ ပဏီတံ ဧတေန သစ္စေန သုဝတ္ထိ ဟောတု။ ယႃၼီဒ ဘူတႃၼိ သမႃႇဂတႃၼိ ဘူမ်ႇမႃၼိ ဝႃႇ ယႃၼိ ဝႃႇ ဢန္တရိက္ခေ တထာႇဂတံ ဒေဝမနုဿပူႇၸိတံ ပုတ်ႉထံ နမဿႃမ သုဝတ္ထိ ဟောတု။ ယႃၼီဒ ဘူတႃၼိ သမႃႇဂတႃၼိ ဘူမ်ႇမႃၼိ ဝႃႇ ယႃၼိ ဝႃႇ ဢန္တရိက္ခေ တထာႇဂတံ ဒေဝမနုဿပူႇၸိတံ ထမ်ႇမံ နမဿႃမ သုဝတ္ထိ ဟောတု။ ယႃၼီဒ ဘူတႃၼိ သမႃႇဂတႃၼိ ဘူမ်ႇမႃၼိ ဝႃႇ ယႃၼိ ဝႃႇ ဢန္တရိက္ခေ တထာႇဂတံ ဒေဝမနုဿပူႇၸိတံ သင်ႇၶံ နမဿႃမ သုဝတ္ထိ ဟောတု။ ရတၼသုတ်ႈတံ နိဋ္ဌိတံ။ သာဓု သာဓု သာဓု။ သုတ်ႈမၢႆ 3 ပိုၼ်းၵႅပ်ႈပလိၵ်ႈလူင် မဵတ်ႉတႃႇသုတ်ႈ လႄႈ ၼမ်ႉတွၼ်းၽွၼ်းၼီမၼ်း။ ပလိၵ်ႈလူင် မဵတ်ႉတႃႇသုတ်ႈၼႆႉ ယၢမ်းမိူဝ်ႈၽြႃးပဵၼ်ၸဝ်ႈႁဝ်း ယူႇသဝ်းတီႈၼႂ်းမိူင်းသႃႇဝတ်ႉထိ ၵျွင်းၸေႇတဝုၼ်ႇ ယၢမ်းၼၼ်ႉၼၼ်ႉ ၼႃႈသမ်ၶဝ်ႈဝႃႇၼၼ်ႉ ၸဝ်ႈရႁၢၼ်းၶဝ်ၸဝ်ႈ 500 ၸဝ်ႈ ယွၼ်းဢဝ်ၶူးလၢႆး တႃႇတေႁဵတ်းၵၢၼ်ၽႄႈတိူၼ်း ၽႃႇဝၼႃႇၵမ်ႇမထၢၼ်း တီႈၽြႃးပဵၼ်ၸဝ်ႈသေယဝ်ႉ ဢွၼ်ၵၼ်ၵႂႃႇယူႇသဝ်း တီႈၼႂ်းထိူၼ်ႇလူင်ႁိမဝၼ်ႇတႃႇၼၼ်ႉယဝ်ႉ။ ၸဝ်ႈရႁၢၼ်းၶဝ်ၸဝ်ႈ 500 ၸိူဝ်းၼၼ်ႉ ၶဝ်ၸဝ်ႈဝႆႉဢထိထၢၼ်ႇဝႃႈ ၽႂ်တေဢမ်ႇလႆႈလၢတ်ႈတေႃႇၵၼ် ဝႃႈၼႆသေ ဢွၼ်ၵၼ်ယူႇသဝ်းတႂ်ႈတူၼ်ႈမႆႉယႂ်ႇမႆႉလူင်သေ တိုဝ်းၵမ်ၽႄႈတိူၼ်းႁဵတ်းသၢင်ႈ ၵၢၼ်ၽႃႇဝၼႃႇၵမ်ႇမထၢၼ်းၵႂႃႇ ၵူႈၸဝ်ႈၸဝ်ႈယူႇယဝ်ႉ။ ၽီပႂ်ႉတူၼ်ႈမႆႉၸိူဝ်းၼၼ်ႉၵေႃႈ ၵွပ်ႈပိူဝ်ႈဢူမုၼ်ၸဝ်ႈရႁၢၼ်းၶဝ်လႄႈ ဢမ်ႇႁတ်းယူႇၼိူဝ်တူၼ်ႈမႆႉ ဢွၼ်ၵၼ်ႁွင်ႉဢဝ်လုၵ်ႈလၢင်းၶဝ်သေ လူင်းမႃးယူႇၸွမ်းတႂ်ႈတူၼ်ႈမႆႉတၢင်ႇတူၼ်ႈၸိူဝ်းၼၼ်ႉသေ ပႂ်ႉမုင်ႈမွင်း ဝၼ်းဢၼ်ၸဝ်ႈရႁၢၼ်းၶဝ် တေပွၵ်ႈမိူဝ်းၶိုၼ်းၼၼ်ႉယူႇယဝ်ႉ။ ၶဝ်ပႂ်ႉယူႇတၢင်းႁိုင်သေတႃႉၵေႃႈ ၵွပ်ႈပိူဝ်ႈၸဝ်ႈရႁၢၼ်းၶဝ် ဢမ်ႇမိူဝ်းတေဢဝ်ဝႃႇတီႈၼၼ်ႈၼႆလႄႈ ၼင်ႇႁိုဝ်ၸဝ်ႈရႁၢၼ်းၶဝ် ပေႃးတေဢမ်ႇႁတ်းယူႇသဝ်းၼၼ်ႉ ထိုင်ယၢမ်းၵၢင်ၶိုၼ်းမႃးၼၼ်ႉ ၽီၶဝ် ဢွၼ်လွၵ်ႇၼႄႁၢင်ႈ မဵဝ်းဢၼ်လီၵူဝ်လီႁေ သဵင်ဢၼ်လီၵူဝ်လီႁေ ပွႆႇပႃးဢၢႆတူႇဢၢႆၼဝ်ႈ ႁဵတ်းႁႂ်ႈၸဝ်ႈရႁၢၼ်းၶဝ် ၼွၼ်းၽၼ်ႁၼ်ဢမ်ႇလီ ၼွၼ်းၽၼ်ႁၼ်မဵဝ်းလီၵူဝ်လီႁေ ၸိူဝ်းၼၼ်ႉလႆႈယဝ်ႉ။ ၵမ်းၼၼ်ႉ ၸဝ်ႈရႁၢၼ်းၶဝ်ၵေႃႈ ယိၼ်းၵူဝ်ၼႃႇသေ ဢမ်ႇႁတ်းယူႇသဝ်းယဝ်ႉလႄႈ ၸင်ႇဢွၼ်ၵၼ် မိူဝ်းလၢတ်ႈၼႄတမ်ႈတီႈၽြႃးပဵၼ်ၸဝ်ႈယဝ်ႉ။ ၽြႃးပဵၼ်ၸဝ်ႈၵေႃႈ ၸင်ႇၸႂ်ႉၸဝ်ႈရႁၢၼ်းၶဝ် သွၼ်ဢဝ်မဵတ်ႉတႃႇသုင်ၼၼ်ႉ ႁႂ်ႈလႆႈၵူႈပႃးသေ ၶိုၼ်းၸႂ်ႉၸဝ်ႈရႁၢၼ်းၶဝ် ၵႂႃႇယူႇၶိုၼ်းတီႈၵဝ်ႇၼၼ်ႉယဝ်ႉ။ ၸဝ်ႈရႁၢၼ်းၶဝ်ၼႆႉၵေႃႈ ပေႃးႁွတ်ႈၽႅဝ်ၶိုၼ်းတီႈယူႇၵဝ်ႇယဝ်ႉ ဢွၼ်ၵၼ်ၵႂႃႇလွတ်ႈႁေႃးပိုၼ်မဵတ်ႉတႃႇသုၵ်ႈပၼ် တီႈၼိူဝ်ၽီႁူၺ်ႈၽီလွႆ ၽီပႂ်ႉထိူၼ်ႇပႂ်ႉၶိူဝ်း ၽီပႂ်ႉတူၼ်ႈမႆႉ တေၵႂႃႇၸိူဝ်းၼၼ်ႉယဝ်ႉ။ ၵမ်းၼၼ်ႉ ၽီၶဝ်တင်းသဵင်ႈၼႆႉၵေႃႈ ယိၼ်းႁူမ်ၸူမ်းသိူဝ်း ႁၵ်ႉပႅင်းၸဝ်ႈရႁၢၼ်းၶဝ်မႃးသေ ဢမ်ႇႁတ်းႁဵတ်းႁၢႆႉတေႃႇၸဝ်ႈရႁၢၼ်းၶဝ်သင်သေ ဢွၼ်ၵၼ်လူလွမ်ပႂ်ႉပႃးပၼ်ၸဝ်ႈရႁၢၼ်းၶဝ်ၸဝ်ႈ တင်းမူတ်းတင်းသဵင်ႈယဝ်ႉ။ ယူႇၵႂႃႇမူၼ်ႈမူၼ်ႈသိူဝ်းသိူဝ်း ႁင်းၶဝ်ယူႇယဝ်ႉ။ ၸဝ်ႈရႁၢၼ်းၶဝ်ၼႆႉၵေႃႈ လႆႈထၢင်ႇႁၢင်ႈၶတ်းၸႂ် ႁဵတ်းသၢင်ႈၽႄတိူၼ်း ၽႃႇဝၼႃႇ ဝိပသ်သၼႃႇ ၵမ်ႇမထၢၼ်းတြႃးၵႂႃႇ ၽႂ်မၼ်းၵူႈၸဝ်ႈၵူႈပႃး ဝႃႈၼင်ႇၼႆယဝ်ႉ။ ၵွပ်ႈၼႆလႄႈ ၼမ်ႉတွၼ်းၽွၼ်းလီမၼ်း မဵတ်ႉတႃႇသုၵ်ႈၼႆႉ ပေႃးႁဝ်းၵႆႉႁေႃးၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ် ပေႃးၼႆၸိုင် ႁႄႉၵင်ႈလႆႈ ဢၼ်ႁဝ်းၸင်းပိူၼ်ႈ ဢၼ်ပိူၼ်ႈၸင်းႁဝ်း ၸိူဝ်းၼၼ်ႉသေ ၵႃႈပဵၼ်ၵူၼ်း ၵႃႈပဵၼ်ၽီ ၵႃႈပဵၼ်သတ်းတင်းသဵင်ႈ ၸိူဝ်းၼၼ်ႉ မီးၸႂ်မဵတ်ႉတႃႇ ၵရုၼႃႇ ႁၵ်ႉပႅင်းဢိတ်းလူ ၼိူဝ်ႁဝ်းမႃး ၵူႈၶၢဝ်းယၢမ်းသေ ၵႂႃႇတီႈလႂ် ယူႇတီႈလႂ် သဝ်းတီႈလႂ်ၼႆၵေႃႈ ၽီႁၵ်ႉၵူၼ်းပႅင်း ဝၼ်းလႅင်းၶမ်ႈၼႂ် သိူဝ်းၸႂ်ယူႇမူၼ်ႈ လွတ်ႈၽေးလွတ်ႈယၢၼ် ဢေႇၵၢၼ်ႇၵတ်းယဵၼ် ဢမ်ႇမီးၽေးၶဵၼ်သင် ဝႃႈၼင်ႇၼႆယဝ်ႉ။ ပရိၵ်ႈလူင် မဵတ်ႉတသုတ်ႉတပႃႇလိၸဝ်ႈ။ Yassānubhāvato yakkhā neva dassenti bhīsanaṃ, yamhi devānuyuñjanto rattindivamatandito, sukhaṃ supati sutto ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. Karaṇīyamatthakusalena yantaṃ santaṃ padaṃ abhisamecca, sakko ujū ca suhujū ca suvaco cassa mudu anatimānī, santussako ca subharo ca appakicco ca sallahukavutti, santindriyo ca nipako ca appagabbho kulesvananugiddho. Na ca khuddamācare kiñci yena viññū pare upavadeyyuṃ. Sukhino vā khemino hontu sabbasattā bhavantu sukhitattā. Ye keci pāṇabhūtatthi tasā vā thāvarā vanavasesā, dīghā vā ye va mahantā majjhimā rassakā aṇukathūlā, diṭṭhā vā ye va adiṭṭhā ye va dūre vasanti avidūre, bhūtā va sambhavesī va sabbasattā bhavantu sukhitattā. Na paro paraṃ nikubbetha nātimaññetha katthaci na kiñci, byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttamāyusā ekaputtamanurakkhe, evampi sabbabhūtesu mānasambhāvaye aparimāṇaṃ. Mettañca sabbalokasmi mānasambhāvaye aparimāṇaṃ, uddhaṃ adho ca tiriyañca asambādhaṃ averamasapattaṃ. Tiṭṭhaṃ caraṃ nisinno vā sayāno yāvatāssa vitamiddho, etaṃ satiṃ adhiṭṭheyya brahmametaṃ vihāramidhamāhu. Diṭṭhiñca anupagamma sīlavā dassanena sampanno, kāmesu vineyya gedhaṃ na hi jātu gabbhaseyya punaretīti. Mettasuttaṃ niṭṭhitaṃ. Sādhu, sādhu, sādhu. သုၵ်ႈမၢႆ 4 ပိုၼ်းၵႅပ်ႈပရိၵ်ႈလူင် ၶၼ်ႇထသုၵ်ႈ လႄႈ ၼမ်ႉတွၼ်းၽွၼ်းလီမၼ်း။ ပရိၵ်ႈလူင် ၶၼ်ႇထသုၵ်ႈၼႆႉ ယၢမ်းမိူဝ်ႈၽြႃးပဵၼ်ၸဝ်ႈႁဝ်း ယူႇသဝ်းၼႂ်းမိူင်းရႃႇၸၵျူဝ်ႇ ၵျွင်းဝေႇရုဝုၼ်ႇၼၼ်ႉ ဢိင်ၼိူဝ်လွင်ႈတၢင်း ငူးသၵ်းတၢႆ ၸဝ်ႈရႁၢၼ်းတူၼ်ၼိုင်ႈၼၼ်ႉသေ ၸဝ်ႈရႁၢၼ်းၶဝ်ၸဝ်ႈ ၸင်ႇမိူဝ်းဝႆႈလၢတ်ႈထိုင် တမ်ႈတီႈၽြႃးပဵၼ်ၸဝ်ႈယဝ်ႉ။ ယၢမ်းၼၼ်ႉ ၽြႃးပဵၼ်ၸဝ်ႈၸင်ႇဝႃႈ ၸဝ်ႈရႁၢၼ်းၼၼ်ႉ ၵွပ်ႈပိူဝ်ႈမၼ်းၸဝ်ႈ ဢမ်ႇပိုၼ်ၽႄႈမဵတ်ႉတႃႇပၼ် တီႈၼိူဝ်ၶိူဝ်းငူးသီႇမဵဝ်းၶဝ်ၸိူဝ်းၼၼ်ႉလႄႈ ၸင်ႇလႆႈၺႃးလွင်ႈၽေးငူးသၵ်းတၢႆၼၼ်ႉယဝ်ႉ။ ၵွပ်ႈၼႆ တႄႇဢဝ်ဝၼ်းမိူဝ်ႈၼႆႉၵႂႃႇ ဢွၼ်ၵၼ်ပိုၼ်မဵတ်ႉတႃႇပၼ် တီႈၼိူဝ်ၶိူဝ်းငူးသီႇမဵဝ်းၶဝ်ၸိူဝ်းၼၼ်ႉတႃႉ ရႁၢၼ်းၶဝ်ဢိူၺ်း ဝႃႈၼႆသေ ၽြႃးပဵၼ်ၸဝ်ႈႁဝ်း ၸင်ႇႁေႃးၼႄပၼ် ပရိၵ်ႈလူင် ၶၼ်ႇထသုၵ်ႈၼၼ်ႉယဝ်ႉ။ ၵွပ်ႈၼႆ ၼမ်ႉတွၼ်းၽွၼ်းလီမၼ်း ၶၼ်ႇထသုၵ်ႈၼႆႉ ပေႃးႁဝ်းၵႆႉႁေႃးၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ် ပေႃးၼႆၸိုင် ႁႄႉၵင်ႈလႆႈၽေးသတ်ႉတဝႃႇ တူဝ်သွင်တိၼ် တူဝ်သီႇတိၼ် တူဝ်တိၼ်ၼမ် တူဝ်ဢမ်ႇမီးတိၼ် တူဝ်မိၼ် တူဝ်ၵၢၼ်း တူဝ်ႁၢႆႉ ၼႂ်းၼမ်ႉၼိူဝ်လွႆတေၵႂႃႇ ၸိူဝ်းၼၼ်ႉ ဢမ်ႇႁဵတ်းၶဵၼ်တေႃႇႁဝ်းလႆႈလႃးလႃး။ ၵႂႃႇမႃးႁွတ်ႈလီ ဝၼ်းပီသိူဝ်းသႃႇ ဢမ်ႇမီးၽေးၶဵၼ်ၽယႃႇသင် ဝႃႈၼင်ႇၼႆယဝ်ႉ။ ပလိၵ်ႈလူင် ၶၼ်ႇထသုတ်ႉတပႃႇလိၸဝ်ႈ။ သပ်ႉပႃႇသီႇဝိၸ ၸႃႇတိၼင်ႇ တိပ်ႉပမၼ်ႇတႃႇၵတံ ဝိယ ယဝ်ႇၼႃႇသေႇတိ ဝိသင်ႇၶေႃးလင်ႇ သဵၼ်ႇၸႃႇပိ ပရိသယင်ႇ ဢၼႃႇၵေႇတမေႇ သပ်ႉပတႃႇ သပ်ႉပတႃႇ သပ်ႉပပႃႇၼိၼင်ႇ သပ်ႉပသေႃးပိ ၼိဝႃႇရေတိ ပရိတင်ႇ တံ ပၼႃႇမႁေ။ ဝိရူႇပၵ်ႉၶေႇႁိ မေႇ မဵတ်ႉတံ မဵတ်ႉတံ ဢေႇရပတေႇႁိ မေႇ သပျႃႇပုတ်ႉတေႇႁိ မေႇ မဵတ်ႉတံ မဵတ်ႉတံ ၵၼၵေႃးတမၵေႇႁိ ၸ ဢပႃႇတၵေႇႁိ မေႇ မဵတ်ႉတံ မဵတ်ႉတံ တုပရၵေႇႁိ မေႇ သတုပတေႇႁိ မေႇ မဵတ်ႉတံ မဵတ်ႉတံ ပႁုပတေႇႁိ မေႇ မႃႇမင်ႇ ဢပရၵေႃး ႁိင်ႇသိ မႃႇမင်ႇ ႁိင်ႇသိ တုပရၵေႃး မႃႇမင်ႇ သတုပတေႃး ႁိင်ႇသိ မႃႇမင်ႇ ႁိင်ႇသိ ပႁုပတေႃး။ သပ်ႉပေႇ သတ်ႉတႃႇ သပ်ႉပေႇ ပႃႇၼႃႇ သပ်ႉပေႇ ၽူႇတႃႇ ၸ ၵေႇဝလႃႇ သပ်ႉပေႇ ၽတ်ႉတရႃႇၼိ ပသ်သၼ်ႇတု မႃႇ ၵိၼ်ႇၸိ ပႃႇပမႃႇၵမႃႇ။ ဢပမႃႇၼေႃး ပုတ်ႉထေႃး ဢပမႃႇၼေႃး ထမ်ႇမေႃး ဢပမႃႇၼေႃး သင်ႇၶေႃး ပမႃႇၼဝၼ်ႇတႃႇၼိ သရီႇသပ်ႉပႃႇၼိ ဢႁိ ဝိသိၵႃႇ သတပႃႇတိ ဢုၼၼႃႇပီႇ သရပူႇ မူႇသိၵႃႇ ၵတႃႇ မေႇ ရၵ်ႉၶႃႇ ၵတံ မေႇ ပရိတံ ပရိၵမၼ်ႇတု ၽူႇတႃႇၼိ။ သေႃးႁင်ႇ ၼမေႃး ၽၵဝတေႃး ၼမေႃး သတ်ႉတႃႇၼင်ႇ သမ်ႇမႃႇသမ်ႇပုတ်ႉထႃႇၼင်ႇ ၶၼ်ႇထသုတ်ႉတင်ႇ ၼိထိတင်ႇ။ သႃႇထု သႃႇထု သႃႇထု။ သုၵ်ႈမၢႆႁႃႈ ပိုၼ်းၵႅပ်ႈပလိၵ်ႈလူင် မေႃးလသုၵ်ႈလႄႈ ၼမ်ႉတွၼ်းၽွၼ်းလီမၼ်း။ ပလိၵ်ႈလူင် မေႃးလသုၵ်ႈၼႆႉ ယၢမ်းမိူဝ်ႈၼင်ႇၼၼ် ၼႂ်းမိူင်းပႃႇရႃႇၼသီႇၼၼ်ႉ ပဵၼ်ပၢၼ်ၶုၼ်ပျႃႇမတၢတ်ႈ ဢုပ်ႉပိူင်ႇၽွင်းငမ်း ဝႃႈၼႆယဝ်ႉ။ မိူဝ်ႈယၢမ်းၼင်ႇၼၼ်ၼၼ်ႉ ၼေႃႇလွင်းၽြႃးႁဝ်းၼႆႉ လႆႈပဵၼ်ၼႂ်းၸိူဝ်ႉၶိူဝ်းၼူၵ်ႉယုင်းသေ ယူႇသဝ်းတီႈၼႂ်းထိူၼ်ႇႁိမဝၼ်ႇတႃႇ လွႆၼမ်ႉၼၢႆးၵုမ်ႇ တီႈဢၼ်ၵႆယၢၼ်ၵူၼ်းၼၼ်ႉ ဝႃႈၼႆယဝ်ႉ။ ၼေႃႇလွင်းၽြႃးႁဝ်း ၶုၼ်ၼူၵ်ႉယုင်းၼႆႉ ယၢမ်းမိူဝ်ႈတေဢွၵ်ႇႁႃၵိၼ် ၽွင်းၵၢင်ၼႂ်ၼၼ်ႉ လွတ်ႈၵႃႇထႃႇဝႃႈ ဢုတေႇတယင်ႇ သၵ်ႉၶုမႃႇ ဢေႇၵရႃႇၸႃႇ တေၵႂႃႇ ၵႃႇထႃႇပုၵ်ႈၼၼ်ႉသေယဝ်ႉ ၸင်ႇဢွၵ်ႇႁႃၵိၼ်ယဝ်ႉ။ ဢွၵ်ႇလႄႇႁႃၵိၼ် ဢိမ်ႇတွင်ႉဢိမ်ႇသႆႈလီငၢမ်း ထိုင်ယၢမ်းႁူဝ်ၶမ်ႈ ၽွင်းတေၶိုၼ်းၶဝ်ႈႁႃတီႈယူႇတီႈၼွၼ်းၼၼ်ႉ ဢလွင်းၶုၼ်ၼူၵ်ႉယုင်းႁဝ်း သမ်ႉၶိုၼ်းလွတ်ႈၵႃႇထႃႇဝႃႈ ဢပေႇတယင်ႇ သၵ်ႉၶုမႃႇ ဢေႇၵရႃႇၸႃႇ တေၵႂႃႇ ၵႃႇထႃႇပလိၵ်ႈၼၼ်ႉသေယဝ်ႉ ၸင်ႇၶိုၼ်းပွၵ်ႈမႃးႁႃတီႈယူႇတီႈၼွၼ်း ႁဵတ်းၼႆၵူႈဝၼ်း ၵူႈဝၼ်းၼႆယဝ်ႉ။ ၵွပ်ႈပိူဝ်ႈၼေႃႇလွင်းၽြႃးၶုၼ်ၼူၵ်ႉယုင်းႁဝ်း လွတ်ႈႁေႃးၵႃႇထႃႇၼင်ႇၼႆလႄႈ ၶုၼ်မိူင်းပႃႇရႃႇၼသီႇၶဝ် ၵူႈသိုပ်ႇၵူႈပၢၼ် ၵျၢမ်ႇၺွပ်းတီႉၵၢင်ဢဝ်ၼူၵ်ႉယုင်းၼႆႉ ၶၢဝ်းတၢင်းပီပွင်းမၼ်း 700 ပီၼၼ်ႉ ၶတ်းၸႂ်ၵျၢမ်ႇတီႉၺွပ်းဢဝ်တၢၼ်ႇႁိုဝ်သေတႃႉၵေႃႈ တိုၼ်းဢမ်ႇတီႉၺွပ်းလႆႈ ဝႃႈၼႆယဝ်ႉ။ ၵမ်းလိုၼ်းမႃး လႃႈထိူၼ်ႇ မူးသိူဝ်း ၸင်ႇဢဝ်ၼူၵ်ႉယုင်းမႄႈၼၼ်ႉ မႃးၵၢင်ဢဝ်လႄႈ ၼေႃႇလွင်းၶုၼ်ၼူၵ်ႉယုင်းႁဝ်းၵေႃႈ ပေႃးလႆႈငိၼ်းသဵင်ႁွင်ႉၼူၵ်ႉယုင်းမႄႈၼၼ်ႉၼႆ ပဵၼ်ဢၼ်ၸပ်းၸႂ်ၼႃႇသေ လိုမ်းလွတ်ႈၵႃႇထႃႇၸဝ်ႈပႅတ်ႈလႄႈ ဝၼ်းၼၼ်ႉ ၸင်ႇလႆႈၵႂႃႇၽႃႇၶမ်ၶိုမ်း ဢၼ်လႃႈထိူၼ်ႇမူးသိူဝ်းၵၢင်ဝႆႉၼၼ်ႉသေ လႆႈၶၢမ်ႇမူးသိူဝ်းတီႉၺွပ်းၵႂႃႇၼၼ်ႉယဝ်ႉ။ ၵွပ်ႈၼႆလႄႈ ၼမ်ႉတွၼ်းၽွၼ်းလီမၼ်း မေႃးရသုၵ်ႈၼႆႉ ပေႃးႁဝ်းၵႆႉႁေႃး ၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ် ပေႃးၼႆၸိုင် ႁဝ်းၶႂ်ႈၵႂႃႇၶႂ်ႈပႆတၢင်းလႂ်ၵေႃႈ ပိူၼ်ႈဢမ်ႇႁၢမ်ႈၵၢပ်ႈတၢင်းၵႂႃႇႁဝ်းလႆႈလႃးလႃး။ ဢမ်ႇသၢင်ႇထုၵ်ႇသေလႄႈ သမ်ႉဝႃႈလႆႈၺႃးပိူၼ်ႈတီႉၺွပ်းမတ်ႉသႂ်ႇၶွၵ်ႈသႂ်ႇထၢင်ႇဝႆႉၼႆၵေႃႈ ပေႃးႁဝ်းလွတ်ႈႁေႃးတိၵ်းတိၵ်း ပေႃးၼႆၸိုင် ႁူႉတေၸဵဝ်းဢွၵ်ႇပူၼ်ႉမူၼ်ႉလွတ်ႈတၢင်းၶၢၼ်ၸႂ်ၼၼ်ႉ ဢေႇၵႃႇၼမ်ႁင်း ဝႃႈၼင်ႇၼႆယဝ်ႉ။ ပလိၵ်ႈလူင် မေႃးလသုတ်ႉတပႃႇလိၸဝ်ႈ။ ပုရိန္တံ ပေႃးထိသမ်ႇပတေႇ နိပ်ႉပတံ မေႃးရယေႃးၼိယံ ယေၼ သံဝိတရၵ မႁႃႇသတ်ႉတံ ဝၼေႇ ၸရႃႇ စိရသံ ဝႃႇယမန္တ ၽိၼေႇဝ သၵ်ႉၶိင်ႇသု ၵၼိတုင်ႇ ဗျမ်ႇမမန္တန္တိ ဢၵ်ႉၶတံ ပရိတံ တံ ပၼႃႇမႁေ။ ဢုတေႇတယံ သၵ်ႉၶုမႃႇ ဢေႇၵရႃႇၸႃႇ ႁရိသဝၼ်ႇၼေႃး ပရဝိပပႃႇသေႃး တံ တံ ၼမသ်သႃႇမိ ႁရိသဝၼ်ႇၼံ ပရဝိပပႃႇသံ တယသ်ႉသ ၵုတ်ႉတဝိႁႃႇရေႇမု တိဝသံ။ ယေ ဗျမ်ႇမၼႃႇ ဝေတၵု သပ်ႉပထမ်ႇမေႇ တေ မေႇ ၼမေႃး တေၸ မံ ပရယၼ်ႇတု။ ၼမတု ပုတ်ႉထႃႇၼံ ၼမတု ပေႃးထိယႃႇ ၼမေႃး ဝိမုတ်ႉတႃႇၼံ ၼမေႃး ဝိမုတ်ႉတိယႃႇ။ ဢိမံ သေႃး ပရိတံ ၵတ်ႉတႂႃႇ မေႃးရေႃး ၸရတိ တေႇသၼႃႇ။ Apetayaṃ cakkhumā ekarājā, harissavāṇṇo paṭhavippabhāso, taṃ taṃ namassāmi harissavaṇṇaṃ paṭhavippabhāsaṃ, tayajja guttā viharemu rattiṃ. Ye brāhmaṇā vedagu sabbadhamme, te me namo te ca maṃ pālayantu. Namatthu buddhānaṃ namatthu bodhiyā, namo vimuttānaṃ namo vimuttiyā. Imaṃ so parittaṃ katvā, moro vāsamakappati. Morasuttaṃ niṭṭhitaṃ. Sādhu, sādhu, sādhu. သုၵ်ႈမၢႆ 6 ပိုၼ်းၵျၢပ်ႈပလိၵ်ႈလူင် ဝတ်ႉတသုၵ်ႈလႄႈ ၼမ်ႉတွၼ်းၽွၼ်းလီမၼ်း။ ပလိၵ်ႈလူင် ဝတ်ႉတသုၵ်ႈၼႆႉ ယၢမ်းမိူဝ်ႈၼင်ႇၼၼ် ၼေႃႇလွင်းၽြႃးႁဝ်းၼႆႉ လႆႈပဵၼ်ၼႂ်းၸိူဝ်ႉၶိူဝ်းၼူၵ်ႉၶုမ်သေ ယူႇသဝ်းတီႈၼႂ်းတိူင်းမၵထ ၼႂ်းထိူၼ်ႇတီႈၼိုင်ႈၼၼ်ႉယဝ်ႉ။ ၽွင်းမိူဝ်ႈတိုၵ်ႉၸင်ႇႁႃတႅၵ်ႇဢွၵ်ႇၶႆႇမႃးၼၼ်ႉ ၾႆးသမ်ႉမႆႈထိူၼ်ႇမႆႈပႃႇမႃးလႄႈ ပေႃႈမႄႈမၼ်းလႄႈတင်းၼူၵ်ႉၸိူဝ်းၼၼ်ႉ ဢွၼ်ၵၼ်ဝိၼ်ဢွၵ်ႇပၢႆႈၵႂႃႇပႅတ်ႈတင်းသဵင်ႈယဝ်ႉ။ ၼေႃႇလွင်းၶုၼ်ၼူၵ်ႉၶုမ်ႁဝ်းၵေႃႈ လွမ်ငွၵ်ႈတူၺ်းၾႆးမႆႈပႃႇမႆႈမႃးၸမ်ၼႃႇယဝ်ႉလႄႈ လိူဝ်သေတိူင်ႇၵၢဝ်ႇႁဵတ်းသၸ်ႉၸႃႇ ၵႂၢမ်းၸိုဝ်ႈၼႆႉ ဢမ်ႇမီးတီႈပိုင်ႈဢိင်သင်ယဝ်ႉ ဝႃႈၼႆၼင်ႇၼႆသေ ၸင်ႇတိူင်ႇၵၢဝ်ႇလွတ်ႈဝႃႈ သၼ်ႇတိပၵ်ႉၶႃႇ ဢပႃႇတၼႃႇ ဝႃႈၼႆတေၵႂႃႇယဝ်ႉ။ ပေႃးဝႃႈၼေႃႇလွင်းၼူၵ်ႉၶုမ်ႁဝ်း လွတ်ႈဝႃႈ သၼ်ႇတိပၵ်ႉၶႃႇ ဢပႃႇတၼႃႇ တိူင်ႇၵၢဝ်ႇႁဵတ်းသၸ်ႉၸႃႇၼင်ႇၼၼ်ၵေႃႈ ၾႆးမႆႈပႃႇမႆႈထိူၼ်ႇၸိူဝ်းၼၼ်ႉၼႆၵေႃႈ ဢမ်ႇမႃးႁွတ်ႈထိုင်တီႈဢၼ်ၼေႃႇလွင်းၼူၵ်ႉၶုမ်ႁဝ်းယူႇသဝ်းဝႆႉၼၼ်ႉသေ ဢဝ်မွတ်ႇႁၢႆလၢႆၵႂႃႇပႅတ်ႈ ဝႃႈၼႆယဝ်ႉ။ ၵွပ်ႈၼႆလႄႈ ဝတ်ႉတသုၵ်ႈၼႆႉ ၼမ်ႉတွၼ်းၽွၼ်းလီမၼ်း ပေႃးႁဝ်းၵႆႉလႆႈႁေႃး ၵႆႉလႆႈထွမ်ႇ ၵႆႉလႆႈငိၼ်းဢဝ် ပေႃးၼႆၸိုင် ႁႄႉၵင်ႈလႆႈၽေးၾႆး ၽေးၼမ်ႉ ၽေးၵူၼ်းႁၢႆႉ ၵူၼ်းမိူၵ်ႈ ၵူၼ်းလိူင်ႇ ၸိူဝ်းၼၼ်ႉသေ ထၢင်ႇႁၢင်ႈလႆႈယူႇသဝ်း ၵတ်းၵတ်းယဵၼ်ယဵၼ် ဢမ်ႇမီးၽေးၶဵၼ်သင် ဝႃႈၼင်ႇၼႆယဝ်ႉ။ ပလိၵ်ႈလူင် ဝတ်ႉတသုတ်ႉတႃႇ ပႃႇလိၸဝ်ႈ။ ပူႇရဵန္တံ ပေႃးထိသမ်ႇပႃႇလေႇ နိပ္ပတ္တံ ဝတ ၸႃႇတိယံ။ ယဿ တေႇၸေႇၼ တဝ ၵိ မႁႃႇသတ်ႉတံ ဝိဝဇ္ဇယိ။ ထေႇရဿ သႃႇရိပုတ်ႉထဿ လေႃးၵၼႃႇထေႇၼ ၽႃႇသိတံ။ ကပ်ႉပတႃႇယိင်ႇ မႁတေႇၸံ ပရိတ်ႉတံ တံ ဘၼႃႇမႁေ။ အတ္ထိ လေႃးၵေႇ သီႇလၵုၼေႃး သၸ်ႉၸံ သေႃးသေႇယၼုတ်ႉတယ။ တေႇၼ သၸ်ႉၸေႇၼ ၵႁႃႇမိ သၸ်ႉၸၵိရိယမုတ်ႉတမံ။ ဢဝသေႇတွႃႇ ထမ်ႇမပႃႇလံ သရိတွႃႇ ပုပ်ႉပၵေႇၸိၼေႇ။ သၸ်ႉၸပရမဝသ်ႉသႃႇယ သၸ်ႉၸၵိရိယမၵႃႇသႁံ။ သန္တိပၵ်ႉၶႃႇ ဢပတၼႃႇ သန္တိပႃႇတႃႇ ဢဝၺ်ႇၸၼႃႇ။ မႃႇတႃႇ ပိတႃႇ ၸ နိၵ်ႉၶၼ်ႇတႃႇ ၸႃႇတဝေႇတ ပရိၵ်ႉၵမ။ သႁသၸ်ႉၸေႇ ၵတေႇမသႅင်ႇ မႁႃႇပၸ်ႉၸရိတေႃး သိၶီ။ ဝသေႇသေႇ 16 ၵလိသႃႇၼိ ဢုတၵံ ပတွႃႇ ယထႃႇသိၶီ။ သၸ်ႉၸေႇၼ မေႇ သမ္မႁေႃး ၼတ်ႉထိ။ ဢေႇသႃႇ မေႇ သၸ်ႉၸပႃႇရမီႇ ဝတ်ႉတသုတ်ႉတံ နိတ်ႉထိတံ။ သႃႇထု သႃႇထု သႃႇထု။ သုၵ်ႈမၢႆ 7 ပိုၼ်းၵႅပ်ႈပလိၵ်ႈလူင် ထသၵသုၵ်ႈလႄႈ ၼမ်ႉတွၼ်းၽွၼ်းလီမၼ်း။ ပလိၵ်ႈလူင် ထသၵသုၵ်ႈၼႆႉ ယၢမ်းမိူဝ်ႈၽြႃးပဵၼ်ၸဝ်ႈႁဝ်း ယူႇသဝ်းၼႂ်းမိူင်းသႃႇဝတ်ႉထိ ၵျွင်းၸေႇတဝုၼ်ႇ ယၢမ်းၼၼ်ႉ ထိုင်ၼင်ႇဝၼ်းၼိုင်ႈမႃး ၽြႃးပဵၼ်ၸဝ်ႈႁဝ်း ၸင်ႇႁွင်ႉဢဝ်ၸဝ်ႈရႁၢၼ်းၶဝ်တင်းၼမ် မႃးၸူႉတုမ်ၵၼ်သေ မွၵ်ႇလၢတ်ႈပူင်ၶေႃႈၵႂၢမ်းပၼ် တီႈၸဝ်ႈရႁၢၼ်းၶဝ်ဝႃႈ၊ လုၵ်ႈႁၵ်ႉၵဝ် ၸဝ်ႈရႁၢၼ်းၶဝ်တင်းသဵင်ႈဢိူဝ်ႈ၊ ယၢမ်းမိူဝ်ႈသူယူႇသဝ်း ၵျွင်းၼႂ်းထိူၼ်ႇၼၼ်ႉလႄႈသင်၊ ယၢမ်းမိူဝ်ႈသူယူႇသဝ်း ၸွမ်းတႂ်ႈတူၼ်ႈမႆႉ ႁူမ်ႈတူၼ်ႈမႆႉ ၸိူဝ်းၼၼ်ႉလႄႈသင်၊ သင်ဝႃႈသူမီးၸႂ်တိုၼ်ႇၽၢၼ်ႇၵူဝ်ႁေ ၶူၼ်တုမ်ႇၼိူဝ်ႉပိုဝ်းသၢၼ် ပေႃးၼႆၸိုင် ဢွၼ်ၵၼ်ၶုပ်ႉထူပ်းဝူၼ်ႉၶႆႈႁၼ်ထိုင် ၵုင်ႇမုၼ်ၵဝ်ၽြႃးပဵၼ်ၸဝ်ႈ ဢရႁမ်ႇ တေၵႂႃႇၼၼ်ႉလႄႈသင်၊ ဢမ်ႇၼၼ် ဢွၼ်ၵၼ်ၶုပ်ႉထူပ်းဝူၼ်ႉႁၼ်ထိုင် ၵုင်ႇမုၼ်တြႃးၸဝ်ႈ သေႃးၶႃႇတေႃး တေၵႂႃႇၼၼ်ႉလႄႈသင်၊ ဢမ်ႇၼၼ် ဢွၼ်ၵၼ်ၶုပ်ႉထူပ်းဝူၼ်ႉႁၼ်ထိုင် ၵုင်ႇမုၼ်သင်ႇၶႃႇၸဝ်ႈ သုပတိပၼ်ႇၼေႃး တေၵႂႃႇၼၼ်ႉတႃႉ။ သင်ဝႃႈ ဢွၼ်ၵၼ်ၶုပ်ႉထူပ်းဝူၼ်ႉႁၼ်ထိုင် ၵုင်ႇမုၼ်ၽြႃးတြႃးသင်ႇၶႃႇၸိူဝ်းၼၼ်ႉ ပေႃးၼႆၸိုင်၊ ၸႂ်ၵူဝ်ႁႄတိုၼ်ႇၽၢၼ်ႇ တိုၼ်းတေဢမ်ႇမီးယဝ်ႉ ဝႃႈၼႆယဝ်ႉ။ ၵွပ်ႈၼၼ်လႄႈ ၼမ်ႉတွၼ်းၽွၼ်းလီ ထသၵသုၵ်ႈၼႆႉ ပေႃးႁဝ်းၵႆႉႁေႃး ၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ်ၸိုင် ႁႄႉၵင်ႈလႆႈ ၽေးၽူႈလၵ်ႉၵူၼ်းၸူၼ် ၸိူဝ်းၼၼ်ႉသေယဝ်ႉဢမ်ႇၵႃး ႁဝ်းပႃႇတႃႉပႆတၢင်း ၶၢဝ်းယၢမ်းလႂ် ယူႇသဝ်းတီႈလႂ်ဢမ်ႇဝႃႈ ၸႂ်တိုၼ်ႇၽၢၼ်ႇၵူဝ်ႁႄ တိုၼ်းတေဢမ်ႇမီး၊ တိုၼ်းတေမီးၸႂ်ႁတ်းႁၢၼ် ၵတ်ႉငၢၼ်တႄႉတႄႉ ဝႃႈၼင်ႇၼႆယဝ်ႉ။ ပလိၵ်ႈလူင် ထသၵသုတ်ႉတပႃႇလိၸဝ်ႈ။ Yassānusaraṇena pe antalikkhe pi pāṇino, patiṭṭhamadhigacchanti bhūmiyaṃ viya sabbathā. Sabbupaddavajālamhā yakkhacorādisambhavā, gaṇanā ca muttānaṃ parittaṃ taṃ bhaṇāma he. Evaṃ me sutaṃ. Ekaṃ samayaṃ bhagavā sāvatthiyaṃ viharati jetavane anāthapiṇḍikassa ārāme. Tatra kho bhagavā bhikkhū āmantesi bhikkhavoti. Bhadanteti te bhikkhū bhagavato paccassosuṃ. Bhagavā etadavoca. Bhūtapubbaṃ bhikkhave devāsurasaṅgāmo samupabyūḷho ahosi. Atha kho bhikkhave sakko devānamindo deve tāvatiṃse āmantesi. Sace mārisā devānaṃ saṅgāmagatānaṃ uppajjeyya bhayaṃ vā chambhitattaṃ vā lomahaṃso vā, mameva tasmiṃ samaye dhajaggaṃ ullokeyyātha. Mamaṃ hi vo dhajaggaṃ ullokayataṃ yaṃ bhavissati bhayaṃ vā chambhitattaṃ vā lomahaṃso vā so pahiyyissati. No ce me dhajaggaṃ ullokeyyātha, atha pajāpatissa devarājassa dhajaggaṃ ullokeyyātha. Pajāpatissa hi vo devarājassa dhajaggaṃ ullokayataṃ yaṃ bhavissati bhayaṃ vā chambhitattaṃ vā lomahaṃso vā so pahiyyissati. No ce pajāpatissa devarājassa dhajaggaṃ ullokeyyātha, atha varuṇassa devarājassa dhajaggaṃ ullokeyyātha. Varuṇassa hi vo devarājassa dhajaggaṃ ullokayataṃ yaṃ bhavissati bhayaṃ vā chambhitattaṃ vā lomahaṃso vā so pahiyyissati. No ce varuṇassa devarājassa dhajaggaṃ ullokeyyātha, atha īsānassa devarājassa dhajaggaṃ ullokeyyātha. Īsānassa hi vo devarājassa dhajaggaṃ ullokayataṃ yaṃ bhavissati bhayaṃ vā chambhitattaṃ vā lomahaṃso vā so pahiyissatīti. Taṃ kho pana bhikkhave sakkassa vā devānamindassa dhajaggaṃ ullokayataṃ, pajāpatissa vā devarājassa dhajaggaṃ ullokayataṃ, varuṇassa vā devarājassa dhajaggaṃ ullokayataṃ, īsānassa vā devarājassa dhajaggaṃ ullokayataṃ yaṃ bhavissati bhayaṃ vā chambhitattaṃ vā lomahaṃso vā so pahiyethāpi nopi pahiyetha. Taṃ kissa hetu? Sakko hi bhikkhave devānamindo avītarāgo avītadoso avītamoho bhīru chambhī utrāsī palāyīti. Ahañca kho bhikkhave evaṃ vadāmi. Sace tumhākaṃ bhikkhave araññagatānaṃ vā rukkhamūlagatānaṃ vā suññāgāragatānaṃ vā uppajjeyya bhayaṃ vā chambhitattaṃ vā lomahaṃso vā, mameva tasmiṃ samaye anussareyyātha. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavā. Mamaṃ hi vo bhikkhave anussarataṃ yaṃ bhavissati bhayaṃ vā chambhitattaṃ vā lomahaṃso vā so pahiyissati. No ce maṃ anussareyyātha, atha dhammaṃ anussareyyātha. Svākkhāto bhagavatā dhammo sandiṭṭhiko akāliko ehipassiko opaneyyiko paccattaṃ veditabbo viññūhīti. Dhammaṃ hi vo bhikkhave anussarataṃ yaṃ bhavissati bhayaṃ vā chambhitattaṃ vā lomahaṃso vā so pahiyissati. No ce dhammaṃ anussareyyātha, atha saṅghaṃ anussareyyātha. Supaṭipanno bhagavato sāvakasaṅgho, ဥဇုပฏิပတ်ႉၼေႃး ၽၵဝတေႃး သႃဝၵသင်ႇၶေႃး၊ ၺႃႇယပฏิပတ်ႉၼေႃး ၽၵဝတေႃး သႃဝၵသင်ႇၶေႃး၊ သႃမိၸိပฏิပတ်ႉၼေႃး ၽၵဝတေႃး သႃဝၵသင်ႇၶေႃး၊ ယတိတံ ၸတ်ႉတႃႇရိ ပုရိသယုၵႃႇၼိ ဢတ်ႉထ ပုရိသပုၵ်ႉၵလႃႇ၊ ဢေႇသ ၽၵဝတေႃး သႃဝၵသင်ႇၶေႃး၊ ဢႃႇႁုၼေႇယေႃး ပႃႇႁုၼေႇယေႃး၊ တၵ်ႉၶိၼေႇယေႃး ဢၺ်ႇၸလိၵရၼေႇယေႃး၊ ဢၼုတ်ႉတရံ ပုၺ်ႇၺၶဵတ်ႉတံ လေႃးၵသ်ႉသ။ သင်ႇၶံ ႁိ ဝႃႇ ၽိၵ်ႉၶဝေႇ ဢၼုသရတံ ယံ ၽဝိသ်ႉသတိ ၽယံ ဝႃႇ သမ်ႇပိတတံ ဝႃႇ၊ လေႃးမၸ်ႉသေႃး ဝႃႇ သေႃး ပယိတ်ႉသတိ၊ တံ ၵိသ်ႉသ ႁေႇတု တထႃႇၵတေႃး ႁိ ၽိၵ်ႉၶဝေႇ ဢရႁံ သမ်ႇမႃႇသမ်ႇပုတ်ႉထေႃး၊ ဝီႇတရႃႇၵေႃး ဝီႇတတေႃးသေႃး ဝီႇတမေႃးႁေႃး၊ ဢၽိရု ဢသမ်ႇၽိ ဢၼုသရႃႇသီႇ ဢပရႃႇယီႇတိ။ ဢိတမဝေႃးၸ ၽၵဝႃႇ ဢိတံ ဝတႃႇၼ သုၵတေႃး၊ ဢထႃႇပရံ ဢေႇတတဝေႃးၸ သတ်ႉထႃႇ၊ ဢရိၺ်ႇၺေႇ ရုၵ်ႉၶမူႇလေႇ ဝႃႇ သုၺ်ႇၺႃႇၵႃႇရေႇ ဝႃႇ ၽိၵ်ႉၶဝေႃး၊ ဢၼုသရေႇယ တသမ်ႇပုတ်ႉထံ ၽယံ တုမႃႇၵ ၼေႃး သိယႃႇ၊ ၼေႃးသေႇ ပုတ်ႉထံ သရေႇယ တ လေႃးၵသေႇတ ၼရႃႇသၽံ၊ ဢထ ထမ်ႇမံ သရေႇယ တ ၼိယႃႇၼိၵံ သုတေႇသိတံ၊ ၼေႃးသေႇ ထမ်ႇမံ သရေႇယ တ ၼိယႃႇၼိၵံ သုတေႇသိတံ၊ ဢထ သင်ႇၶံ သရေႇယ တ ပုၺ်ႇၺၶဵတ်ႉတံ ဢၼုတ်ႉတရံ၊ ဢေႇဝံ ပုတ်ႉထံ သရၼ်ႇတႃႇၼံ ထမ်ႇမံ သင်ႇၶၼ်ႇၸ ၽိၵ်ႉၶဝေႃး၊ ၽယံ ဝႃႇ သမ်ႇပိတတံ ဝႃႇ လေႃးမႁင်ႇသေႃး ၼ ႁိတ်ႉသတိ၊ ထသၵ သုတ်ႉတံ ၼိထိတံ။ သႃႇထု သႃႇထု သႃႇထု။ သုတ်ႈမၢႆ 8၊ ပိုၼ်းၵႅပ်ႈပလိၵ်ႈလူင် ဢႃႇတၼႃႇတိယသုတ်ႈ လႄႈ ၼမ်ႉတွၼ်းၽွၼ်းလီမၼ်း။ ပလိၵ်ႈလူင် ဢႃႇတၼႃႇတိယသုတ်ႈၼႆႉ ယၢမ်းမိူဝ်ႈၽြႃးပဵၼ်ၸဝ်ႈႁဝ်း လႄႈ တင်းရႁၢၼ်းသင်ႇၶႃႇၸဝ်ႈတင်းၼမ် ဢွၼ်ၵၼ်ယူႇသဝ်းၼႂ်းၵျွင်း ၼႂ်းထိူၼ်ႇႁိမ်းၸမ်မိူင်းရႃႇၸၵျူဝ်ႇၼၼ်ႉ ၶုၼ်ၽီလူင်ၸတုမႁႃႇရဵတ်ႈၶဝ် ပႃးတင်းလုမ်းလၢင်းလုၵ်ႈၼွင်ႉၶဝ်တင်းၼမ်သေ မႃးၸူးတီႈၽြႃးပဵၼ်ၸဝ်ႈႁဝ်းယဝ်ႉ။ ယၢမ်းၼၼ်ႉ ၶုၼ်ၽီလူင်ဝေႇသဝၼ်ႇ ဝႆႈလၢတ်ႈထိုင်တီႈၽြႃးပဵၼ်ၸဝ်ႈႁဝ်းဝႃႈ၊ ၸဝ်ႈၶဝ်တီႈၶႃႈ၊ ၽီႁူၵ်ႉၽီႁၢႆႉၽီၵျၢမ်း ၽီလူးၽီၽၢႆး ၸိူဝ်းဢၼ်ဢမ်ႇပႆႇယုမ်ႇယမ် ဢမ်ႇၼပ်ႉယမ် ၽြႃး တြႃး သင်ႇၶႃႇ ရတၼႃႇမျၢတ်ႈသၢမ်ပိူင် ၸိူဝ်းၼၼ်ႉၼႆၵေႃႈ ယင်းတိုၵ်ႉမီးၼမ်ၼႃႇတီႈၶႃႈ။ ၽီႁၢႆႉၽီၵျၢမ်းလူင်ၸိူဝ်းၼၼ်ႉ ပေႃးရႁၢၼ်းၶဝ်ၸဝ်ႈ ၶတ်းၸႂ်ႁဵတ်းၵၢၼ်တြႃး ပေႃးၼႆ ၶဝ်သမ်ႉတေမႃးယႃႉၵဝ်းသုၵ်ႉယုင်ႈၶႃႈယဝ်ႉ။ ၵွပ်ႈၼႆ ၼင်ႇႁိုဝ်ၶဝ်တေဢမ်ႇမႃးယႃႉတေႃႇၵဝ်းသုၵ်ႉယုင်ႈလႆႈၼၼ်ႉ ၶႅၼ်းတေႃႈ ၽြႃးပဵၼ်ၸဝ်ႈႁဝ်းၶႃႈ ဝႆႉၸႂ်မဵတ်ႉတႃႇၵရုၼႃႇယႂ်ႇႁႅင်း ႁၵ်ႉပႅင်းဢဵတ်းလူ တီႈၼိူဝ်ဝေႇၼေႇယသတ်ႉတဝႃႇ ၽီသၢင်သပ်းၵူၼ်းတင်းသဵင်ႈသေ ႁေႃးလွတ်ႈပၼ် သွၼ်ပၼ်ပလိၵ်ႈလူင် ဢႃႇတၼႃႇတိယသုတ်ႈၼၼ်ႉသေၵမ်းတီႈၶႃႈ ဝႆႈဝႃႈၼင်ႇၼႆယဝ်ႉ။ ၽြႃးပဵၼ်ၸဝ်ႈႁဝ်းၵေႃႈ ပေႃးၵၢင်ၼႂ်မိူင်းလႅင်းမႃး ၸင်ႇႁွင်ႉဢဝ်ၸဝ်ႈရႁၢၼ်းၶဝ်ၸဝ်ႈ မႃးၸုတုမ်ၵၼ်သေ ႁေႃးလွတ်ႈသွၼ်ပၼ်ပလိၵ်ႈလူင် ဢႃႇတၼႃႇတိယသုတ်ႈၼၼ်ႉယဝ်ႉ။ ၵွပ်ႈၼႆလႄႈ ၼမ်ႉတွၼ်းၽွၼ်းလီမၼ်း ဢႃႇတၼႃႇတိယသုတ်ႈၼႆႉ ပေႃးႁဝ်းၵႆႉႁေႃးၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ်ၸိုင် ၸိူဝ်းပဵၼ်ၽီလူးၽီၽၢႆး ၽီႁူၵ်ႉၽီႁၢႆႉ ၽီၵျၢမ်း ၽဵတ်ႇၽုၵ်ႉ ၽီယွႆႈၽီယမ်း ၽီတုတ်ႉၽီတတ်း ၽီဢမ်ႇလီဢမ်ႇငၢမ်း ၸိူဝ်းၼၼ်ႉ ဢမ်ႇႁတ်းႁဵတ်းၶဵၼ်တေႃႇႁဝ်းလႆႈလႃးလႃး။ ၸိူဝ်းပႆႇယုမ်ႇယမ် ရတၼႃႇၸွမ်မျၢတ်ႈသၢမ်ပႃး ၸိူဝ်းၼၼ်ႉၼႆၵေႃႈ ဢွၼ်ၵၼ်ယုမ်ႇယမ်ဢူၼ်ႈဢွၼ်ႇမႃးၵမ်းလဵဝ် ဝႃႈၼင်ႇၼႆယဝ်ႉ။ ပလိၵ်ႈလူင် ဢႃႇတၼႃႇတိယသုတ်ႉတပႃႇလိၸဝ်ႈ။ ဢပ်ႉပၸၼေႇႁိ ၼႃႇထသ်ႉသ သႃႇသၼေႇ ၸႃႇတုၸမ်ႇမတေႇ၊ ဢမၼုသ်ႉသေႇႁိ ၸၼ်ႇတေႇႁိ သတ်ႉထႃႇ ၵေႇပိ သၵ်ႉၵႃႇရိပိ၊ ပရိသႃႇၼင်ႇ သတ်ႉတသႃႇၼင်ႇ ဢႁိင်ႇသႃႇယ ၸ ၵုတိယႃႇ၊ ယံ တေႇသေႇသိ မႁႃႇဝီႇရေႃး ပရိတံ တံ ပၼႃႇမႁေ။ ဝိပတ်ႉသိတသ်ႉသ ၼမတု ၸက္ခုမၼ်ႇတသ်ႉသ သိရိမတေႃး၊ သိၶိသႃႇပိသ ၼမတု သပ်ႉပပုတ်ႉထႃႇၼုၵမ်ႇပိၼေႃး၊ ဝေႇသပုသ်ႉသသ ၼမတု ၼႃႇထကသ်ႉသ တပသ်သိၼေႃး၊ ၼမတု ၵကုသၼ်ႇတသ်ႉသ မႃႇရသေႇၼႃႇ ပမတ်ႉတိၼေႃး၊ ၵေႃးၼႃႇၵမၼသ်ႉသ ၼမတု ပျႃႇမၼသ်ႉသ ဝုသိမတေႃး၊ ၵတ်ႉသပတ်ႉသသ ၼမတု ဝိပမုတ်ႉတသ်ႉသ သပ်ႉပတိ၊ ဢင်ႇၵီႇရသသ်ႉသ ၼမတု သၵ်ႉၵျပုတ်ႉတသ်ႉသ သိရိမတေႃး၊ ယေႃး ဢိမင်ႇ ထမ်ႇမင်ႇ တေႇသေႇသိ သပ်ႉပတုၵ်ႉၶႃႇပၼုတၼင်ႇ၊ ယေ ၸႃႇပိ နိဗ္ဗုတႃ လေႃးၵေ ယထႃႇၽူႇတံ ဝိပသ္သိသုင်။ တေ ၸၼႃ ဢၽိသုၼႃ ထ မႁန္တႃ ဝီတၸႃရတႃ ႁိတံ တေႇဝမၼုသ်သႃႇၼံ ယံ ၼမသ်သန္တိ ၵေႃးတမံ ဝိၸ္ၸႃႇၸရၼသမ္ပန္နံ မႁန္တံ ဝီတၸႃရတံ။ ဢေႇတေႇသိင် ယေ ၸ သမ္ဗုဒ္ဓႃ ဢၼေႇၵသတၵေႃးတိယေႃ။ သဗ္ဗေ ဗုဒ္ဓႃ သမသမႃ သဗ္ဗေ ဗုဒ္ဓႃ မႁိတ်ႉထိၵႃ သဗ္ဗေ တသပရူႇပေႇတႃ ဝေႇသႃလသေႇႁုပႃၵတႃ သဗ္ဗေ တေ ပတိၸႃႇၼန္တိ ဢသၽ္ၽံ ဌႃႇၼမုတ္တမံ။ သီႇႁၼႃႇတံ နတန္တေႇတေ ပုရိသႃႇသု ဝိသႃရတႃ ဗျႃႇမၸၵ်ႉၵံ ပဝတ်ႉတန္တိ လေႃးၵေ အပတိဝတ်ႉတိယံ။ ဥပေႇတႃ ဗုဒ္ဓဓမ္မေႁိ အဋ္ဌရသႁိ ၼႃႇယၵႃ ပဋိဉ္ၸႃ ရက္ခတုပေႇတႃ သိတႃႇၼုပဵၼ်ႇၸၼႃႇထရႃ ဗျႃႇမပၽ္ၽႃႇယ သုပႃႇၽႃႇ သဗ္ဗေ တေ မုၼိၵုင်ႇၸလႃ။ ဗုဒ္ဓႃ သဗ္ဗညုၼေႃ ဢေႇတေ သဗ္ဗေ ၶိၼႃႇသဝႃႇသိၼႃ မႁႃႇပႃႇပႃႇ မႁႃႇတေႇၸႃႇ မႁႃႇပိၺ်ႇၺႃႇ မႁပလ မႁႃႇၵရုၼိၵႃႇ ထီႇရႃႇ သဗ္ဗေသႃႇၼံ သုၶႃႇဝႁႃ။ တီႇပႃႇၼႃႇထႃႇ ပတိတ်ႉထႃႇၸ တႃႇၼႃႇလေႇၼႃႇၸ ပႃႇၼိၼံ ၵတိပန္တု မႁေႇသႃႇသႃႇ သရၼႃႇၸ ႁိတေႇသိၼေႃ။ သတ်ႉတေႇဝၵသ်ႉသ လေႃးၵသ်ႉသ သဗ္ဗေ ဢေႇတေ ပရႃႇယၼႃႇ တေႇသႃႇႁံ သိရသႃႇ ပႃႇတေႇ ဝန္တႃႇမိ ပရိသုတ်ႉတမေႇ ဝၸသႃႇ မၼသႃႇ ၸေႇဝ ဝန္တႃႇမေႇ တေႇ တထႃႇၵတေႇ သယၼေႇ ဢႃႇသၼေႇ ထႃႇၼေႇ ၵမၼေႇ ၸႃႇပိ သပ်ႉပတႃႇ။ သတႃႇ သုၶေႇၼ ရၵ်ႉၶန္တု ပုတ်ႉထသန္တိၵရႃႇ တုဝံ။ တေႇႁိ တွံ ရၵ်ႉၶိတေႃး သန္တေႃး မုတ်ႉတေႃး သပ်ႉပၽယေႇႁိ ၸ သပ်ႉပရေႃးၵႃႇ ဝိၼိမုတ်ႉတေႃး သပ်ႉပသန္တႃႇ ပဝဇ္ဇိတေႃး သပ်ႉပဝေႇရႃႇ မတိၵ်ႉၶန္တေႃး ၼိပ်ႉပုတေႃး ၸ တုဝံ ၽဝံ။ တေႇသံ သီႇလေႇၼ သီႇလေႇၼ ၶန္တိ မဵတ်ႉတႃႇ ပလေႇၼ ၸ တေႇပိ ဢမေႇၼု ရၵ်ႉၶန္တု ဢရေႃးၵေႇၼ သုၶေႇၼ ၸ။ ပုရတိမသမိင်ႇ တိသႃႇပၵေႇ သန္တိ ပုတ်ႉထမႁိတ်ႉထိၵႃႇ တေႇပိ ဢမေႇၼု ရၵ်ႉၶန္တု ဢရေႃးၵေႇၼ သုၶေႇၼ ၸ။ တၵ်ႉၶိၼသမိင်ႇ တိသႃႇပၵေႇ သန္တိ တေႇဝမႁိတ်ႉထိၵႃႇ တေႇပိ ဢမေႇၼု ရၵ်ႉၶန္တု ဢရေႃးၵေႇၼ သုၶေႇၼ ၸ။ ပသိမသမိင်ႇ တိသႃႇပၵေႇ သန္တိ ၼႃႇၵမႁိတ်ႉထိၵႃႇ တေႇပိ ဢမေႇၼု ရၵ်ႉၶန္တု ဢရေႃးၵေႇၼ သုၶေႇၼ ၸ။ ဢုတ်ႉတရသမိင်ႇ တိသႃႇပၵေႇ သန္တိ ယၵ်ႉၶမႁိတ်ႉထိၵႃႇ တေႇပိ ဢမေႇၼု ရၵ်ႉၶန္တု ဢရေႃးၵေႇၼ သုၶေႇၼ ၸ။ ပုရတိမေႇၼ ထတရထေႃး တၵ်ႉၶိၼေႇၼ ဝိရူႇရၵေႃး ပသိမေႇၼ ဝိရူႇပၵ်ႉၶေႃး ၵုဝေႇရေႃး ဢုတ်ႉတရံ တိသံ။ ၸတ်ႉတႃႇရေႃး တေႇ မႁႃႇရႃႇၸႃႇ လေႃးၵပႃႇလႃႇ ယသသိၼေႃး တေႇပိ ဢမေႇၼု ရၵ်ႉၶန္တု ဢရေႃးၵေႇၼ သုၶေႇၼ ၸ။ ဢႃႇၵႃႇသထႃႇ ၸ ၽုမ်ႇမထႃႇ တေႇဝ ၼႃႇၵ မႁိတ်ႉထိၵႃႇ တေႇပိ ဢမေႇၼု ရၵ်ႉၶန္တု ဢရေႃးၵေႇၼ သုၶေႇၼ ၸ။ ဢိတိမန္တေႃး ၸ ယေႇ တေႇဝႃႇ ဝသန္တႃ ဢိတသႃႇသၼေႇ တေႇပိ ဢမေႇၼု ရၵ်ႉၶန္တု ဢရေႃးၵေႇၼ သုၶေႇၼ ၸ။ သဗ္ဗီတိယော ဝိဝဇ္ဇန္တု သောၵရောၵေႃး ဝိနဿတု မႃႇတေႇ ပဝတ်ႉတဝန္တရႃႇယ သုၶီႇ တီႇၶႃႇယုၵေႃး ၽဝ။ ဢၽိဝႃႇတၼသီႇလိသ်ႉသ ၼိၸ်ႉၸံ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝတ်ႉထန္တိ ဢႃႇယု ဝၼ်ႇၼေႃး သုၶံ ပလံ။ ဢတ်ႉတၼႃႇတိယ သုတ်ႉတံ ၼိထိတံ။ သႃႇထု သႃႇထု သႃႇထု။ သုတ်ႈမၢႆ 9 ပိုၼ်းၵႅပ်ႈပလိၵ်ႈလူင် ဢင်ႇၵုလိမႃႇလသုတ်ႈလႄႈ ၼမ်ႉတွၼ်းၽွၼ်းလီမၼ်း။ ပလိၵ်ႈလူင် ဢင်ႇၵုလိမႃႇလသုတ်ႈၼႆႉ ယၢမ်းမိူဝ်ႈၽြႃးပဵၼ်ၸဝ်ႈႁဝ်း ယူႇသဝ်းၼႂ်းမိူင်းသႃႇဝတ်ႉထိ ၵျွင်းၸေႇတဝုၼ်ႇ ယၢမ်းၼၼ်ႉၼၼ်ႉ ၸဝ်ႈရႁၢၼ်း ဢင်ႇၵုလိမႃႇလၼႆႉ ၶဝ်ႈၵႂႃႇတုင်းသွမ်းၼႂ်းဝဵင်းသေ လႆႈၵႂႃႇႁူႉငိၼ်းဝႃႈ မီးၼၢင်းယိင်းၵေႃႉၼိုင်ႈ လဵင်ႉလုၵ်ႈယၢပ်ႇၶၢၼ်ၸႂ်ၼႃႇၼႆလႄႈ မၼ်းၸဝ်ႈယိၼ်းပဵၼ်ၸႂ်ဢိတ်းလူ သင်ႇဝေႇၵယႂ်ႇၼမ်သေ ၸင်ႇမႃးဝႆႈလၢတ်ႈထိုင်တီႈၽြႃးပဵၼ်ၸဝ်ႈႁဝ်းယဝ်ႉ။ ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇႁေႃးလွတ်ႈသွၼ်ပၼ် ၵႃႇထႃႇမၼ်းဝႃႈ ယတေႃးႁံ ၽၵိၼီ တေၵႂႃႇ ဢင်ႇၵုလိမႃႇလ ပလိၵ်ႈၼၼ်ႉယူႇယဝ်ႉ။ ၸဝ်ႈဢင်ႇၵုလိမႃႇလၵေႃႈ သွၼ်ဢဝ်လီငၢမ်းယဝ်ႉ ၶိုၼ်းၶဝ်ႈၵႂႃႇၼႂ်းဝဵင်း တီႈႁိူၼ်းၼၢင်းယိင်းၼၼ်ႉသေ ၸႂ်ႉပိူၼ်ႈဢဝ်ၽႃႈၵၢင်ႈၵၢင်ႈဝႆႉသေ မၼ်းၸဝ်ႈၸင်ႇယူႇၽၢႆႇၼွၵ်ႈၽႃႈၵၢင်ႈၼၼ်ႉသေ လွတ်ႈၽေႃးပၼ် ဢင်ႇၵုလိမႃႇလသုတ်ႈၼၼ်ႉယဝ်ႉ။ ၼၢင်းယိင်းၵေႃႈ ထွမ်ႇငိၼ်းဢဝ်ပလိၵ်ႈၼၼ်ႉသေ လႆႈလဵင်ႉလုၵ်ႈမၼ်းမႃး ငၢႆႈငၢႆႈလီလီ လႆႈၵတ်းယဵၼ်သိူဝ်းသႃႇမႃး တင်းမႄႈတင်းလုၵ်ႈၼင်ႇၵၼ် ဝႃႈၼႆယဝ်ႉ။ ၵွပ်ႈၼႆ ပလိၵ်ႈၼႆႉ ဢမ်ႇၵွမ်ႉဝႃႈၵူၼ်းၵူၺ်း၊ သတ်းတိရိတ်ႉသၢၼ်ႇၶဝ်ၼႆႉၵေႃႈ ပေႃးၶဝ်လဵင်ႉလုၵ်ႈယၢပ်ႇၸိုင် ဢဝ်ဢင်ႇၵုလိမႃႇလသုတ်ႈၼႆႉ မုၼ်းပဝ်ႇၼမ်ႉသေ ပၼ်ၵိၼ်တႃႉ တိုၼ်းတေလဵင်ႉငၢႆႈမႃးၵမ်းလဵဝ် ဢမ်ႇႁၢင်ႉယဝ်ႉ။ ၼမ်ႉတွၼ်းၽွၼ်းလီမၼ်း ဢင်ႇၵုလိမႃႇလသုတ်ႈၼႆႉ ပေႃးႁဝ်းၵႆႉႁေႃးၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ် ပေႃးၼႆၸိုင် ဢၼ်ပဵၼ်ၼၢင်းယိင်းၶဝ် ဝူဝ်းမႄႈၵႂၢႆးမႄႈၶဝ် တေၵႂႃႇတူဝ်မႄႈတင်းၼမ်ၸိူဝ်းၼၼ်ႉ လႆႈလဵင်ႉလုၵ်ႈမႃး ငၢႆႈလူမ်ၸႂ်ၽႂ်မၼ်းသေ ဢမ်ႇမီးတၢင်းယၢပ်ႇၽိုတ်ႇၶၢၼ်ၸႂ်သင် ဝႃႈၼႆယဝ်ႉ။ တီႈဝၢၼ်ႈၼွၵ်ႈသွၵ်ႈထိူၼ်ႇ တီႈဢၼ်ဢမ်ႇမီးႁူင်းယႃမႄႈလုၵ်ႈဢွၼ်ႇၼၼ်ႉ လီၵႆႉလွတ်ႈၵႆႉႁေႃးတႄႉတႄႉယဝ်ႉ။ ပလိၵ်ႈလွင်ႈ ဢင်ႇၵုလိမႃႇလသုတ်ႈတႃႇ ပႃႇလိၸဝ်ႈ။ ပရိတံ ယံ ပၼန္တဿ နိသိဏ္ၼထႃႇၼထေႃးဝၼံ ဥတကမ်ႇၽီ ဝိၼသေတိ သပ်ႉပမေႇဝ ပရိသယံ သတ်ႉထိၼႃ ကပ်ႉပဝုတ်ႉထႃႇၼံ ယၼ်ႇသ သႃႇထေတိ တံ ၶၼေ ထေႇရသင်ႇၵုလိမႃႇလဿ လေႃးၵၼႃႇထေၼ ၽႃႇသိတံ ကပ်ႉပထႃႇယိင်ႇ မႁႃႇတေႇသံ ပရိတံ တံ ၽၼႃႇမႁေ။ ယတေႃးႁံ ဘဂိၼီ ဢရိယႃႇယ ၸႃႇတိယႃႇ ၸႃႇတေႃး ၼႃႇပိ ၸႃႇၼႃႇမိ သိသိၼ်ႇၸ ပႃႇၼံ ၸီႇဝိတႃႇ ဝရေႃးပေႇတႃႇ တေၼ သသေၼ သေႃးတိ တေႇႁေႃးတု သေႃးတိ ကပ်ႉပသ။ ယတေႃးႁံ ဘဂိၼီ ဢရိယႃႇယ ၸႃႇတိယႃႇ ၸႃႇတေႃး ၼႃႇပိ ၸႃႇၼႃႇမိ သိသိၼ်ႇၸ ပႃႇၼံ ၸီႇဝိတႃႇ ဝရေႃးပေႇတႃႇ တေၼ သသေၼ သေႃးတိ တေႇႁေႃးတု သေႃးတိ ကပ်ႉပသ။ ယတေႃးႁံ ဘဂိၼီ ဢရိယႃႇယ ၸႃႇတိယႃႇ ၸႃႇတေႃး ၼႃႇပိ ၸႃႇၼႃႇမိ သိသိၼ်ႇၸ ပႃႇၼံ ၸီႇဝိတႃႇ ဝရေႃးပေႇတႃႇ တေၼ သသေၼ သေႃးတိ တေႇႁေႃးတု သေႃးတိ ကပ်ႉပသ။ ဢင်ႇၵုလိမႃႇလ သုတ်ႉတံ ၼိထိတံ။ သႃႇထု သႃႇထု သႃႇထု။ သုၵ်ႈမၢႆ 10 ပိုၼ်းၵႅပ်ႈပလိၵ်ႈလူင် သပ်ႉပ ပွတ်ႉၸင်ႇၵသုတ်ႈ လႄႈ ၼမ်ႉတွၼ်းၽွၼ်းလီမၼ်း။ ပလိၵ်ႈလူင် ပွတ်ႉၸင်ႇၵသုတ်ႈၼႆႉ ယၢမ်းမိူဝ်ႈၽြႃးပဵၼ်ၸဝ်ႈႁဝ်း ယူႇသဝ်းတီႈၼႂ်းမိူင်းလႃႇၸၵျူဝ်ႇ ၵျွင်းဝေႇလုဝုၼ်ႇၼၼ်ႉ ၽွင်းၼၼ်ႉ ၸဝ်ႈမႁႃႇၵတ်ႉသပၼႆႉၼႆၵေႃႈ သမ်ႉယူႇသဝ်းတီႈထမ်ႈဝိပလိ ႁိမ်းၸမ်မိူင်းလႃႇၸၵျူဝ်ႇၼၼ်ႉယဝ်ႉ။ ယၢမ်းၼၼ်ႉ ၸဝ်ႈမႁႃႇၵတ်ႉသပ သမ်ႉၸပ်းၼၢဝ်ႁႅင်းဝႆႉလႄႈ ထိုင်ယၢမ်းႁူဝ်ၶမ်ႈမႃး ၽြႃးပဵၼ်ၸဝ်ႈႁဝ်း ၸင်ႇယုၵ်ႉတူဝ်ယေႃးၶိင်းၵႂႃႇၸူးသေ ထၢမ်ဝႃႈ၊ လုၵ်ႈႁၵ်ႉၵဝ် ၸဝ်ႈမႁႃႇၵတ်ႉသပဢိူၺ်း၊ တၢင်းပဵၼ်ယေႃးၵႃႇၸဝ်ႈႁဝ်းၼႆႉ ပဵၼ်ႁိုဝ် ၸွင်ႇၶႅၼ်းမႃးႁိုဝ် ၼႆလႄႈ မၼ်းၸဝ်ႈၸင်ႇတွပ်ႇဝႃႈ၊ တၢင်းပဵၼ်ၶႃႈႁဝ်းၽႂ်ႁဝ်းၼႆႉ ဢမ်ႇမီးလွင်ႈၶႅၼ်းမႃးၶႃႈ၊ ယႂ်ႇၶႅၼ်းၼႃႇမႃးတိၵ်းတိၵ်းၶႃႈဢေႃႈ ဝႃႈၼႆယဝ်ႉ။ ၽြႃးပဵၼ်ၸဝ်ႈၸင်ႇဝႃႈ၊ ၵဝ်တေႁေႃးလွတ်ႈပၼ် ပလိၵ်ႈလူင် ပွတ်ႉၸင်ႇၵသုတ်ႈၼၼ်ႉ ၸဝ်ႈပႂ်ႉထွမ်ႇဢဝ်လႄႈ ဝႃႈၼႆသေ ၽြႃးပဵၼ်ၸဝ်ႈႁဝ်း ၸင်ႇႁေႃးပၼ် သတိမေႇ ၵတ်ႉသပ ပွတ်ႉၸင်ႇၵႃႇ တေၵႂႃႇပလိၵ်ႈၼၼ်ႉယဝ်ႉ။ မိူၼ်ၼၼ်ၼင်ႇၵဝ်ႇ ထႅင်ႈပွၵ်ႈၼိုင်ႈ ၸဝ်ႈမႁႃႇမွၵ်ႉၵလၢၼ်ႇ ဢမ်ႇယူႇလီလႄႈ ၽြႃးပဵၼ်ၸဝ်ႈႁဝ်း ၸင်ႇယုၵ်ႉတူဝ်ယေႃးၶိင်း ၵႂႃႇႁေႃးလွတ်ႈပၼ် သတိမေႇ မွၵ်ႉၵလၢၼ်ႇၼ ပွတ်ႉၸင်ႇၵႃႇ တေၵႂႃႇပလိၵ်ႈၼၼ်ႉသေ တၢင်းပဵၼ်ၸဝ်ႈၵေႃႈ ၵိုင်ႉၵၢင်ႉႁၢႆၵႂႃႇ မီးတၢင်းၵတ်းယဵၼ် ယူႇလီသိူဝ်းသႃႇမႃးၵမ်းလဵဝ် ဝႃႈၼႆယဝ်ႉ။ ထိုင်ၼင်ႇပွၵ်ႈၼိုင်ႈ ၽြႃးပဵၼ်ၸဝ်ႈႁဝ်း ဢမ်ႇယူႇလီလႄႈ ၸင်ႇၸႂ်ႉၸဝ်ႈသုၼ်ႇတမထေႇ ႁေႃးလွတ်ႈပၼ် ပွတ်ႉၸင်ႇၵပလိၵ်ႈသုတ်ႈၼၼ်ႉလႄႈ ၽြႃးပဵၼ်ၸဝ်ႈႁဝ်းၵေႃႈ လႆႈတိုၼ်ႇၶႅၼ်းယူႇလီမႃးၵမ်းလဵဝ် ဝႃႈၼႆယဝ်ႉ။ ၵွပ်ႈၼႆလႄႈ ၼမ်ႉတွၼ်းၽွၼ်းလီမၼ်း ပွတ်ႉၸင်ႇၵသုတ်ႈၼႆႉ ပေႃးႁဝ်းၵႆႉႁေႃးၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ် ပေႃးၼႆၸိုင် ႁႄႉၵင်ႈလႆႈ ယေႃးၵႃႇတၢင်းပဵၼ် ၵူႈသမ်ႇသႅၼ်းပိူင်သေ ၸိူဝ်းပဵၼ်ယေႃးၵႃႇယူႇ ၸိူဝ်းဢမ်ႇယူႇလီ ၸိူဝ်းၼၼ်ႉၼႆၵေႃႈ ၸဵဝ်းၸိုၼ်ႈၶႅၼ်းယူႇလီမႃး၊ ၸိူဝ်းယူႇလီဝႆႉယူႇ ၸိူဝ်းၼၼ်ႉၼႆၵေႃႈ ဢမ်ႇသူႈပဵၼ်ယေႃးၵႃႇတၢင်းပဵၼ်သင်သေ လႆႈၵတ်းယဵၼ်သိူဝ်းသႃႇ။ ယေႃးၵႃႇၵၢင်းယၢၼ် ႁဵတ်းၵၢၼ်ၸဵဝ်းတၼ်း ဝၼ်းတၢႆထိုင်မႃးတႄႉၵေႃႈ ဢမ်ႇၸၢင်ႈဝႃႈၼင်ႇၵဝ်ႇ ၼႆယဝ်ႉ။ ပလိၵ်ႈလူင် ပွတ်ႉၸင်ႇၵသုတ်ႉတ ပႃႇလိၸဝ်ႈ။ သင်ႇသႃႇရေႇ သင်ႇသရၼ်ႇတႃႇၼင်ႇ သပ်ႉပတုၵ်ႉၶဝိၼႃႇသၼေႇ သတ်ႉတထမ်ႇမေႇ ၸ ပေႃးၸင်ႇၶေႇ မႃႇရသေႇၼႃႇ ပမတ်ႉတၼေႇ ပုတ်ႉသိတွႃႇ ယေႇၸိမေႇ သတ်ႉတႃႇ တိၽဝႃႇ မုတ်ႉတၶုတ်ႉတမႃႇ ဢၸႃႇတိင်ႇ မၸရႃႇ ပျႃႇထိင်ႇ ဢမတင်ႇ ၼိပ်ႉပယင်ႇ ၵတႃႇ ဢေႇဝမႃႇတိ ၵုၼုပေႇတင်ႇ ဢၼေႇၵၵုၼသင်ႇၵႁင်ႇ ဢေႃးသၼ်ႇတေႇၸ ဢိမမၼ်ႇတံ ပေႃးၸင်ႇၵၼ်ႇၸ ပၼႃႇမႁေႇ။ ပေႃးၸင်ႇၵေႃး သတိသင်ႇၶႃႇတေႃး ထမ်ႇမၼင်ႇ ဝိသယေႃး တထႃႇ ဝီႇရိယံ ပီႇတိ ပသ်သတိ ပေႃးၸင်ႇၵႃႇ ၸ သတႃႇပလေ သမႃႇထိ ပၵ်ႉၶႃႇ ပေႃးၸင်ႇၵႃႇ သတ်ႉတေ တေႇ သပ်ႉပတသ်ႉသိၼႃႇ မုၼိၼႃႇ သမတၵ်ႉၶတႃႇ ၽႃႇဝိတႃႇ ပႁုလီၵတႃႇ သင်ႇဝတ်ႉတၼ်ႇတိ ဢၽိၺ်ႇၺႃႇယ ၼိပ်ႉပႃႇၼႃႇယ ၸ ပေႃးထိယႃႇ။ ဢေႇတေၼ သၸ်ႉၸဝၸေၼ သေႃးတိ တေႇ ႁေႃးတု သပ်ႉပတႃႇ။ ဢေႇၵသမိင်ႇ သမႃႇယေႇၼ တေႃး မေႃးၵလႃႇၼၼ်ႇၸ ၵတ်ႉသပံ ၵိလႃႇၼေႇ တုၵ်ႉၶိတေႇ တိတ်ႉသႂႃႇ ပေႃးၸင်ႇၵေႇ သတ်ႉတ တေႇသယိ။ တေႇၸ တံ ဢၽိၼၼ်ႇတိတွႃႇ လေႃးၵႃႇ မုၸ်ႉၸိင်ႇသု တင်ႇၵၼေႇ။ ဢေႇတေၼ သၸ်ႉၸဝၸေၼ သေႃးတိ တေႇ ႁေႃးတု သပ်ႉပတႃႇ။ ဢေႇၵတႃႇ ဓမ်ႇမရႃႇၸႃႇပိ ၵိရိၺေႇၼပိ ပီႇတိတေႃး သုတထေႇရေႇၼ တမ်ႇယေႇဝ ၽႃႇၼႃႇပေတွႃႇၼ သႃႇတရံ သမ်ႇမေႃးတိတွႃႇၼ ပတႃႇ ဓမ်ႇမဝုတ်ႉထသိ ထႃႇၼသေႃး။ ဢေႇတေၼ သၸ်ႉၸဝၸေၼ သေႃးတိ တေႇ ႁေႃးတု သပ်ႉပတႃႇ။ ပႁိၼႃႇ တေႇသ ဢပႃႇတႃႇ တိၼၼမ်ႇပိ မႁေႇသိၼံ မၵ်ႉၵႁတႃႇ ၵိလေႇသႃႇဝ ပတႃႇၼုပတိထမ်ႇမတံ။ ဢေႇတေၼ သၸ်ႉၸဝၸေၼ သေႃးတိ တေႇ ႁေႃးတု သပ်ႉပတႃႇ။ ပေႃးၸင်ႇၵ သုတ်ႉတၼ်ႇ ၼိထိတံ။ သႃႇထု သႃႇထု သႃႇထု။ သုၵ်ႈမၢႆ 11 ၽွၼ်းလီ ပလိၵ်ႈလူင် ပုပ်ႉပၼႃႉသုတ်ႈ။ ပုပ်ႉပၼႃႉသုတ်ႈၼႆႉ ပေႃးႁဝ်းၵႆႉႁေႃး ၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ်ၸိုင် ႁႄႉၵင်ႈလႆႈ ၵႃႈပဵၼ် ဢတိၵ်ႈၼမိၵ်ႈဢမ်ႇလီ ၸူဝ်ႈပိူဝ်ႉၸူဝ်ႈဢူၼ်ႈၸိူဝ်းၼႆႉ ၶိုၼ်းပဵၼ်ၸူဝ်ႈလီၸူဝ်ႈၶျၢမ်းမႃးသေ လွင်ႈႁဝ်းၼွၼ်းၽၼ်ႁူၵ်ႉၽၼ်ႁၢႆႉ ၽၼ်ဢမ်ႇလီဢမ်ႇၶျၢမ်းၸိူဝ်းၼၼ်ႉၼႆၵေႃႈ ဢမ်ႇၼွၼ်းၽၼ်ႁၼ်သေယဝ်ႉ ၽီလီၽီမျၢတ်ႈၶဝ်ၼႆၵေႃႈ ပႂ်ႉပႃးပၼ်တူဝ်ၶိင်းႁိူၼ်းယေး ပၸေးၶူဝ်းၶွင်ႁဝ်း ၵူႈၸူဝ်ႈၵူႈယၢမ်းသေ ထၢင်ႇႁၢင်ႈႁဵတ်းၵၢၼ် လေႃးၵီႇလေႃးၵုတ်ႉတရႃႇ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ်ၵႂႃႇ ၶၢဝ်းၼႃႈတႄႉတႄႉ ဝႃႈၼင်ႇၼႆယဝ်ႉ။ ပလိၵ်ႈလူင် ပုပ်ႉပၼႃႉသုတ်ႉတပႃႇလိၸဝ်ႈ။ ယံ တုၼ်ႇၼိမိတ်ႉတံ ဢဝမင်ႇၵလၼ်ႇၸ ယေႃး ၸ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵႁေႃး တု သုပိၼံ ဢၵၼ်ႇတံ ပုတ်ႉထႃႇၼုၽႃႇဝေႇၼ ဝိၼႃႇသမဵၼ်ႇတု။ ယံ တုၼ်ႇၼိမိတ်ႉတံ ဢဝမင်ႇၵလၼ်ႇၸ ယေႃး ၸ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵႁေႃး တု သုပိၼံ ဢၵၼ်ႇတံ ထမ်ႇမႃႇၼုၽႃႇဝေႇၼ ဝိၼႃႇသမဵၼ်ႇတု။ ယံ တုၼ်ႇၼိမိတ်ႉတံ ဢဝမင်ႇၵလၼ်ႇၸ ယေႃး ၸ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵႁေႃး တု သုပိၼံ ဢၵၼ်ႇတံ သင်ႇၶႃႇၼုၽႃႇဝေႇၼ ဝိၼႃႇသမဵၼ်ႇတု။ တုၵ်ႉၶပတ္တႃႇၸ ၼိတုၵ်ႉၶႃႇ ဢၽယပတ္တႃႇၸ ၼိပ်ႉၽယႃႇ သေႃးၵပတ္တႃႇၸ ၼိသေႃးၶႃႇ ႁူၼ်ႇတု သပ်ႉပေႇပိ ပႃႇၼိၼေႃး။ ဢိတ်ႉတႃႇဝတႃႇၸ ဢမေႇႁိ သမ်ႇပတံ ပုၺ်ႇၺသမ်ႇပတံ သပ်ႉပေႇ တေႇဝႃႇ ဢၼုမေႃးတၼ်ႇတု သပ်ႉပသမ်ႇပတိ သိတ်ႉထိယႃႇ။ တႃႇၼံ တတၼ်ႇတု သတ်ႉထႃႇယ သီႇလံ ရၵ်ႉၶၼ်ႇတု သပ်ႉပတႃႇ ၽႃႇဝၼႃႇၽိရတႃႇ ႁူၼ်ႇတု ၵတ်ႉသၼ်ႇတု တေႇဝတႃႇၵတႃႇ။ သပ်ႉပေႇ ပုတ်ႉထႃႇ ပရပတ္ထႃႇ ပၸ်ႉၸေႇၵၼၼ်ႇၸ ယံ ပလံ ဢရႁၼ်ႇတႃႇၼၼ်ႇၸ တေႇသေႇၼ ရၵ်ႉၶံ ပၼ်ႇထႃႇမိ သပ်ႉပသေႃး။ သပ်ႉပေႇ ပုတ်ႉထႃႇ ယသပတ္ထႃႇ ပၸ်ႉၸေႇၵၼၼ်ႇၸ ယံ ယသံ ဢရႁၼ်ႇတႃႇၼၼ်ႇၸ တေႇသေႇၼ ရၵ်ႉၶံ ပၼ်ႇထႃႇမိ သပ်ႉပသေႃး။ သပ်ႉပေႇ ပုတ်ႉထႃႇ ဢသိရိပတ္ထႃႇ ပၸ်ႉၸေႇၵၼၼ်ႇၸ ယံ သိရိံ ဢရႁၼ်ႇတႃႇၼၼ်ႇၸ တေႇသေႇၼ ရၵ်ႉၶံ ပၼ်ႇထႃႇမိ သပ်ႉပသေႃး။ သပ်ႉပေႇ ပုတ်ႉထႃႇ ဢိတိပတ္ထႃႇ ပၸ်ႉၸေႇၵၼၼ်ႇၸ ယံ ဢိတိံ ဢရႁၼ်ႇတႃႇၼၼ်ႇၸ တေႇသေႇၼ ရၵ်ႉၶံ ပၼ်ႇထႃႇမိ သပ်ႉပသေႃး။ သပ်ႉပေႇ ပုတ်ႉထႃႇ ၶေႇမပတ္ထႃႇ ပၸ်ႉၸေႇၵၼၼ်ႇၸ ယံ ၶေႇမံ ဢရႁၼ်ႇတႃႇၼၼ်ႇၸ တေႇသေႇၼ ရၵ်ႉၶံ ပၼ်ႇထႃႇမိ သပ်ႉပသေႃး။ သပ်ႉပေႇ ပုတ်ႉထႃႇ ဢၸိၼပတ္ထႃႇ ပၸ်ႉၸေႇၵၼၼ်ႇၸ ယံ ၸိၼံ ဢရႁၼ်ႇတႃႇၼၼ်ႇၸ တေႇသေႇၼ ရၵ်ႉၶံ ပၼ်ႇထႃႇမိ သပ်ႉပသေႃး။ သပ်ႉပေႇ ပုတ်ႉထႃႇ လႃႇပပတ္ထႃႇ ပၸ်ႉၸေႇၵၼၼ်ႇၸ ယံ လႃႇပံ ဢရႁၼ်ႇတႃႇၼၼ်ႇၸ တေႇသေႇၼ ရၵ်ႉၶံ ပၼ်ႇထႃႇမိ သပ်ႉပသေႃး။ သပ်ႉပေႇ ပုတ်ႉထႃႇ တေႇၸပတ္ထႃႇ ပၸ်ႉၸေႇၵၼၼ်ႇၸ ယံ တေႇၸံ ဢရႁၼ်ႇတႃႇၼၼ်ႇၸ တေႇသေႇၼ ရၵ်ႉၶံ ပၼ်ႇထႃႇမိ သပ်ႉပသေႃး။ သပ်ႉပေႇ ပုတ်ႉထႃႇ ပရပတ္ထႃႇ ပၸ်ႉၸေႇၵၼၼ်ႇၸ ယံ ပရံ ဢရႁၼ်ႇတႃႇၼၼ်ႇၸ တေႇသေႇၼ ရၵ်ႉၶံ ပၼ်ႇထႃႇမိ သပ်ႉပသေႃး။ ယံ ၵိၼ်ႇၸိ ဝိတံ ဢိထ ဝႃႇ ႁုလံ ဝႃႇ သၵ်ႉၵေႇသု ဝႃႇ ယံ ရတၼံ ပၼီႇတံ ၼ ၼေႃး သမံ ဢတ္ထိ တထႃႇၵတေႇၼ ဢိတမ်ႇပိ ပုတ်ႉထေ ရတၼံ ပၼီႇတံ ဢေႇတေၼ သၸ်ႉၸေႇၼ သုဝတ္ထိ ႁေႃးတု။ ယံ ၵိญၸိ ဝိတံ ဣထ ဝႃႈ ႁုလံ ဝႃႈ သၵ်ႉၵေႇသု ဝႃႈ ယံ ရတနံ ပၼီႇတံ ၼ ၼေႃး သမံ ဢတ်ႉတိ တထႃႇၵတေႇၼ။ ဣတမ်ပိ ထမ်ႇမေႇ ရတနံ ပၼီႇတံ ဢေႇတေႇၼ သၸ်ႉၸေႇၼ သုဝတ်ႉထိ ႁေႃးတု။ ယံ ၵိญၸိ ဝိတံ ဣထ ဝႃႈ ႁုလံ ဝႃႈ သၵ်ႉၵေႇသု ဝႃႈ ယံ ရတနံ ပၼီႇတံ ၼ ၼေႃး သမံ ဢတ်ႉတိ တထႃႇၵတေႇၼ။ ဣတမ်ပိ သင်ႇၶေႇ ရတနံ ပၼီႇတံ ဢေႇတေႇၼ သၸ်ႉၸေႇၼ သုဝတ်ႉထိ ႁေႃးတု။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗဗုဒ္ဓါနုဘာဝေန သဒါ သုၶီ ဘဝန္တု တေ။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗဓမ္မာနုဘာဝေန သဒါ သုၶီ ဘဝန္တု တေ။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗသင်္ဃာနုဘာဝေန သဒါ သုၶီ ဘဝန္တု တေ။ မႁႃႇၵရုၼိၵေႃး ၼႃႇထေႃး ႁိတႃႇယ သဗ္ဗပႃႇၼိၼံ ပူႇရေတွႃႇ ပႃႇရမီႇ သဗ္ဗႃႇ ပတေႃး သမ်ႇပေႃးထိမုတ္တမံ။ ဢေႇတေၼ သၸ်ႉၸဝၸေႇၼ သေႃးတိ မေႇ ႁေႃးတု သဗ္ဗတႃႇ သေႃးတိ တေႇ ႁေႃးတု သဗ္ဗတႃႇ။ ၸယန္တေႃး ပေႃးထိယႃႇ မူးလေႇ သၵ်ႉၵျႃႇၼံ ၼန္တိဝတ်ႉထၼေႃး ဢေႇဝမေႇဝ ၸယေႃး ႁေႃးတု ၸယသု ၸယမင်္ဂလေ။ ဢပရႃႇၸိတပလင်္ၵေႇ သီႇသေႇ ပုထုဝိပုၵ်ႉၶလေႇ ဢၽိသေႇၵေႇ သဗ္ဗပုတ်ႉထႃႇၼံ ဢၵ်ႉၵပတ္တေႃး ပမေႃးတတိ။ သုၼၵ်ႉၶတံ သုမင်္ၵလံ သုပၽႃႇတံ သုႁုထိတံ သုၶၼေႃး သုမုႁုတေႃး ၸ သုႁိတံ ဗြဟ္မၸႃႇရိသု။ ပတၵ်ႉၶိၼံ ၵႃႇယၵမ်ႇမံ ဝႃႇၸၵမ်ႇမံ ပတၵ်ႉၶိၼံ ပတၵ်ႉၶိၼံ မၼေႃးၵမ်ႇမံ ပၼိထိ တေႇ ပတၵ်ႉၶိၼေႇ။ တေႇ ဢတ်ႉတရတ်ႉတ သုၶီတႃႇ ဝိရုင်ႇလႃႇ ပုတ်ႉထသႃႇသၼေႇ ဢရေႃးၵႃႇ သုၶိတႃႇ ႁေႃးတ သႁ သဗ္ဗေႇႁိ ၺႃႇတိၽိ။ တေႇ ဢတ်ႉတရတ်ႉတ သုၶိတႃႇ ဝိရုင်ႇလႃႇ ပုတ်ႉထသႃႇသၼေႇ ဢရေႃးၵႃႇ သုၶိတႃႇ ႁေႃးတ သႁ သဗ္ဗေႇႁိ ၺႃႇတိၽိ။ တေႇ ဢတ်ႉတရတ်ႉတ သုၶိတႃႇ ဝိရုင်ႇလႃႇ ပုတ်ႉထသႃႇသၼေႇ ဢရေႃးၵႃႇ သုၶိတႃႇ ႁေႃးတ သႁ သဗ္ဗေႇႁိ ၺႃႇတိၽိ။ ပုပ်ႉပႃႇၼသုတ်ႉတံ ၼိထိတံ။ သႃႇထု သႃႇထု သႃႇထု။ ပလိၵ်ႈလူင် 11 သုတ်ႈလႄႈ ၼမ်ႉတွၼ်းၽွၼ်းလီမၼ်း ဢၼ်ဝႃႈၼၼ်ႉ ပဵၼ်ဢၼ်သုတ်းၵႂႃႇတီႈၼႆႈယဝ်ႉ။ ၸွမ်းၼင်ႇႁဝ်းၸဝ်ႈ လႆႈႁေႃးလွတ်ႈပၼ်မႃး ပိုၼ်းၵႅပ်ႈပလိၵ်ႈလူင် 11 သုတ်ႈလႄႈ ၼမ်ႉတွၼ်းၽွၼ်းလီမၼ်းၸိူဝ်းၼႆႉ ပေႃးႁဝ်းမီးၸႂ်ၸေႇတၼႃႇ သတ်ႉထႃႇ ယုမ်ႇယမ်ၼမ်ယႂ်ႇ တႄႉတႄႉဝႃႈဝႃႈသေ ၵႆႉထွမ်ႇငိၼ်းဢဝ်ၸိုင် ၽွၼ်းလီမၼ်း တၵ်းတေႁွတ်ႈႁၢင်ႈထိုင်တူဝ်ႁဝ်းမႃး ဢေႇၵၢၼ်ႇဢမၢၼ်ႇႁၢင်ႈယဝ်ႉ။ ၶႅပ်းတြႃးပလိၵ်ႈလူင် 11 သုတ်ႈၼႆႉ ယၢမ်းမိူဝ်ႈမိူင်းလႅင်းမႃးၵၢင်ၼႂ်ၼၼ်ႉလႄႈသင်၊ ယၢမ်းမိူဝ်ႈႁဝ်းၼွၼ်းၵႂႃႇၵၢင်ၶမ်ႈၼၼ်ႉလႄႈသင် ၽုၺ်ႇဝႆႉၼႂ်းႁိူၼ်း ၼႂ်းလၢၼ်ႉ ၼႂ်းသႅင်ႇ တီႈႁဝ်းႁဵတ်းၵၢၼ် တီႈႁဝ်းယူႇ တီႈႁဝ်းသဝ်း ၸိူဝ်းၼၼ်ႉသေ ထွမ်ႇငိၼ်းဢဝ် ၵူႈၶမ်ႈၵူႈၼႂ် ပေႃးၼႆၸိုင် ၼမ်ႉတွၼ်းၽွၼ်းလီမၼ်းၼၼ်ႉ တၵ်းတေပၼ်မႃးယူႇ ဢေႇၵၢၼ်ႇဢမၢၼ်ႇႁၢင်ႈယဝ်ႉ။ ၵွပ်ႈၼႆ ၵၢင်ၼႂ်မိူင်းသႂ်လႅင်းမႃး ၽုၺ်ႇၶူၺ်ႇတြႃးဝၼ်းပလိၵ်ႈ ပဵၼ်ၼိမိတ်ႈဢၼ်လီ တၢင်းၶီတၵ်းၵၢတ်ႇ လွင်ႈမျၢတ်ႈတၵ်းမႃး ႁဵတ်းၼႃးၵေႃႈလႆႈၶွၼ်ႇ လုၵ်ႈဢွၼ်ႇၵေႃႈယဵၼ်ႇငႄႈ ပေႃႈမႄႈၵေႃႈၵတ်းယဵၼ် ၽေးၶဵၼ်ၽၢတ်ႇငၢၵ်ႈ ၶဝ်ႈမၢၵ်ႈငိုၼ်းလိူင်ႇ ၼႂ်းဢိူင်ႇၼႂ်းဝၢၼ်ႈ ပိူၼ်ႈသၢၼ်မႃးၸူး ဢထူးဝိသေႇသမၼ်း တေမီးမႃးၼင်ႇၼႆယဝ်ႉ။ ၵမ်းလိုၼ်း ႁဝ်းၸဝ်ႈယွၼ်းသူးပၼ် ပီႈၼွင်ႉၽူႈထွမ်ႇငိၼ်းသဵင်တြႃးႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈႁေႃၵူႈႁိူၼ်း ႁႂ်ႈလႆႈယူႇလီ မီးၶဝ်ႈမီးၶမ်းမီးငိုၼ်း ဢႃႇယုယၢဝ်းယိုၼ်း မီးပိုၼ်းႁၢင်ႈလီ ၵိုၵ်းၶိူဝ်းၵိုၵ်းမိူင်းႁဝ်းဝႆႉ ၵူႈၵေႃႉသေၵမ်းလူၺ်ႈတႃႉၼေႃ။